သုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈၶုၼ်ၵူႈၼၢင်းၼႆၶႃႈၼေႃႈ။ ဢမ်ႇလႆႈမႃးႁူပ်ႉထူပ်းပီႈၼွင်ႉၶဝ် ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆး ၼိူဝ်ယူႇထုပ်ႉၵေႃႈ လၢႆၶမ်ႈယဝ်ႉၶႃႈၼေႃႈ။ ၵေႃႈၶုၵ်းၸႂ်လႆႈၶႆႈၸႂ်ထိုင်ပီႈၼွင်ႉၶဝ် ဢၼ်တီႈၶႃႈၶဝ်ၶႂ်ႈမႃးလၢတ်ႈၶမ်ႈၼႆႉတႄႉၵေႃႈ ၽိူဝ်ႇႁဵတ်းၵေႃႉၶႄႇ တႃႉမေႇၼႃးႁၢမ်းၼႆၶႃႈဝႃႈၼႃႇ။ ၶႃႈယိၼ်းၵႂၢမ်းပူႇမွၼ်ႇၼႃးယႃႈႁဝ်းၶႃႈမႃး ဝႃႈမႃးဝႆႉၸဵမ်မိူဝ်ႈႁဝ်းၶႃႈ ၵေႃႉလဵၵ်ႉၵေႃႉၼွႆႉၶႃႈၼေႃႈ။ မၼ်းပွင်ႇဝႃႈႁိုဝ်တႄႉတႄႉဢေႈၼႆ ၽိူဝ်ႇႁဵတ်းၵေႃႉၶႄႇ တႃႉမေႇၼႃးႁၢမ်းၼႆ ၼႂ်းမိူဝ်ႈႁဝ်းၶႃႈၵေႃႉလဵၵ်ႉတႄႉ ဢမ်ႇႁူႉတီႈပွင်ႇမၼ်းၶႃႈၼေႃႈ။ ၵွပ်ႈဝႃႈၶႄႇၼႆႉ မၼ်းၵေႃႈမေႃၵလိၵ်ႈ မေႃၵရွၵ်ႈ မေႃပိၼ်ႈပွၼ်ႈပိၼ်ႈပႅၼ်ႈၼၼ်ႉၶႃႈၼႃႇ။ မၼ်းၸၢင်ႈမေႃၶီႈပႅတ်ႉၶီႈလႅၼ်ႁႂ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇဝႃႈၶႄႇၵူႈၵေႃႉဢေႃႈၶႃႈၼႃႇ။ ၶႄႇၵမ်ႈၽွင်ႈၶႃႈၼေႃႈ။ ၶႄႇၵမ်ႈၽွင်ႈၵေႃႈ ၸၢင်ႈမေႃလိၵ်ႈလွၵ်ႈလိၵ်ႈလႅၵ်ႈ ပိၼ်ႈပွၼ်ႈပိၼ်ႈပႅၼ်ႈ ၵမ်းၼႆႉ ၶႄႇလီတီႈတၢင်း ၶၢင်လီတီႈႁိူၼ်းၼႆၶႃႈဝႃႈ။ ၵႂၢမ်းမၵ်ႉၵထ လုင်းတၢင်းၵႄးႁဝ်းၶႃႈဝႃႈဝႆႉၶႃႈၼေႃႈ။ ပေႃႈထဝ်ႈတၢင်းၵႄး ပိၺ်ႇၺႃႇသျီႇတႆးႁဝ်းၶႃႈၼႃႇ။ ၶႄႇလီတီႈတၢင်း ၶၢင်လီတီႈႁိူၼ်းၼႆဝႃႈ။ ႁိုဝ်လႄႈ ၶႄႇၼႆႉလီတီႈတၢင်းလႃႇၼႆ ပေႃးၵႂႃႇႁူပ်ႉၵၼ်ၸွမ်းတႃႈၸွမ်းတၢင်းတႄႉ ဢုပ်ႇၵၼ်လီၼႃႇၼႆၶႃႈၼႃႇ ပီႈၼွင်ႉၶႄႇၼႆၶႃႈၼႃႇ။ ၵူၺ်းၵႃႈ ပေႃးမိူဝ်းၽႅဝ်တီႈႁိူၼ်းၶဝ်ၼႆတႄႉၵေႃႈ ၶဝ်ၶီႈထီႇၼၼ်ႉၶႃႈၼႃႇၼေႃႈ။ ၶဝ်ဢမ်ႇပေႃးၶႂ်ႈလဵင်ႉသင်တႄႉတႄႉဝႃႈဝႃႈၼၼ်ႉၶႃႈၼႃႇ။ ပေႃးမိူဝ်းၽႅဝ်ႁိူၼ်းၶဝ်တႄႉၵေႃႈ ဢမ်ႇပေႃးၶႂ်ႈလၢတ်ႈတေႃႇၵူၼ်းဢဝ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁူပ်ႉၵၼ်ၸွမ်းတႃႈၸွမ်းတၢင်းၼႆႉ လီၼႃႇၼႆၶႃႈၼႃႇ။ ဢၼ်ၼႆႉ ၶႄႇၵမ်ႈၽွင်ႈၶႃႈၼေႃႈ၊ ဢမ်ႇၸႂ်ႈၶႄႇၵူႈၵေႃႉၶဝ်ၶႃႈၼႃႇ။ မၼ်းၵေႃႈ ထၢတ်ႈတေမိူၼ်ၵၼ်မူတ်းၶဝ်ၶႃႈယူႇၼေႃႈ ၶႃႈတႄႉ။ ၵမ်းၼႆႉ ၶၢင်ၼႆႉ လီတီႈႁိူၼ်းၶႃႈဝႃႈ။ ၶၢင်ၼႆႉ ၵႂႃႇႁူပ်ႉၶဝ်ၸွမ်းတႃႈၸွမ်းတၢင်းၼႆႉ လၢတ်ႈတေႃႇၵမ်းလႂ်သမ်ႉလႆႈၵမ်းၼၼ်ႉၶႃႈဝႃႈ။ ၵူၺ်းၵႃႈဝႃႈ ပေႃးဝႃႈမိူဝ်းၼွၼ်းႁဵတ်းၶႅၵ်ႇႁိူၼ်းၶဝ်ၼႆတႄႉ ၽႃႈဢၼ်လႂ်မႂ်ႇ ၽႃႈႁူမ်ႇတဵင်ၵုၺ်မႂ်ႇ ၸိူင်ႉၼႆၶႃႈၼေႃႈ။ မွၼ်ႁူဝ်ဢၼ်လႂ်ၶႅမ်ႉၵေႃႈ ဢဝ်မႃးသိုဝ်ႉပၼ်ၶႅၵ်ႇမူတ်းမူတ်းၶႃႈဝႃႈ။ ယဝ်ႉၵေႃႈ ႁဵတ်းၶဝ်ႈလီၽၵ်းဝၢၼ် လဵင်ႉၶႅၵ်ႇတႄႉတႄႉဝႃႈဝႃႈၼႆၶႃႈဝႃႈ။ ၶၢင်ၼႆႉၶႃႈၼႃႇ ပိူၼ်ႈဝႃႈ ၶႄႇလီတီႈတၢင်း ၶၢင်လီတီႈႁိူၼ်း ဢၼ်ဝႃႈၼၼ်ႉၶႃႈၼႃႇ။ ၵမ်းၼႆႉ သမ်ႉၶႄႇဢီႈသင်ၶႃႈလႃႇ ဢဝ်ပီႈၼွင်ႉတႆးႁဝ်းၶဝ်တုၵ်ႉၶ ပီႈၼွင်ႉၵူၼ်းထႆး ၵူၼ်းၼႂ်းၵမ်ႇၽႃႇတုၵ်ႉၶၼႆႉ ပဵၼ်ၶႄႇၶေႃးသႅၼ်ႇတိူဝ်ႇၼၼ်ႉၶႃႈၼႃႇ။ ၶႄႇၶေႃးသႅၼ်ႇတိူဝ်ႇၼႆႉ မိူဝ်ႈလဵဝ်ၼႆႉ ၸိုဝ်ႈသဵင်မၼ်းၵေႃႈ လိုဝ်းလင်ၵႂႃႇၼႂ်းၵမ်ႇၽႃႇၶႃႈၼေႃႈ။ ငဝ်ႈငႃႇၸႃႇတိမၼ်းတႄႉ လုၵ်ႉမႃးတီႈတၢင်းမိူင်းႁွင်ႇၵူင်းမၵၢဝ်ႇပုၼ်ႉၶႃႈၼေႃႈ။ ႁွင်ႇၵူင်းမၵၢဝ်ႇၼႆႉၵေႃႈ မၼ်းတေပဵၼ်ၶဵတ်ႇပူၵ်းၶွင်းၽိသဵတ်ႇဢၼ်ၼိုင်ႈၶႃႈၼေႃႈ။ မိူဝ်ႈၵွၼ်ႇၼႆႉၵေႃႈ ႁွင်ႇၵူင်းမၵၢဝ်ႇၼႆႉၵေႃႈ ပဵၼ်ဢင်းၵိတ်ႉၶဝ်မႃးၸဝ်ႈတီႈၶႄႇၶႃႈၼေႃႈ။ ၶဝ်မႃးၶၢတ်ႈတီႈၶႄႇႁႂ်ႈဢုပ်ႉပိူင်ႇၵႂႃႇ ဢဝ်ၼႅဝ်းတၢင်းတီႇမူဝ်ႇၶရေႇသီႇသေ ဢုပ်ႉပိူင်ႇၶႃႈၼေႃႈ။ ၶၢဝ်းတၢင်း 100 ပီၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇၼႆႉ ဢင်းၵိတ်ႉၶဝ်မႃးတိုၵ်းပေႉၶႄႇ သိမ်းလႆႈမိူင်းၶႄႇၶႃႈၼေႃႈ။ ၵူၺ်းၵႃႈဝႃႈ ႁွင်ႇၵူင်းမၵၢဝ်ႇၼႆႉၵေႃႈ တူၵ်းၵႂႃႇၼႂ်းမိုဝ်းဢင်းၵိတ်ႉၶႃႈၼေႃႈ။ ဝၢႆးသေဢင်းၵိတ်ႉၼႆႉ လႆႈထွႆဢွၵ်ႇမိူင်းၵႂႃႇၵေႃႈ ၶဝ်ၶႃႈသမ်ႉတူၵ်းလူင်း သဵၼ်းသၼ်ယႃးၵၼ်ဝႆႉထႅင်ႈဝႃႈ ၶၢဝ်းတၢင်း 100 ပီၼႆႉ ႁႂ်ႈႁဝ်းၸဝ်ႈယူႇတေႃႇၵႂႃႇထႅင်ႈၼႆၶႃႈဝႃႈၼႃႇ။ တၢင်းၶႄႇ ပေႃးႁဵတ်းၼၼ်ယဝ်ႉၼႆၵေႃႈ ၶႄႇၶဝ်ၵေႃႈ ႁွင်ႇၵူင်းၼႆႉၵေႃႈ တူၵ်းယူႇၽၢႆႇတႂ်ႈဢင်းၵိတ်ႉၶႃႈၼေႃႈ။ မၼ်းၵေႃႈပဵၼ်ၵုၼ်ဢွၼ်ႇၼႂ်းၵမ်ႇၽႃႇလုၵ်ႈၼိုင်ႈႁင်းမၼ်း တီႈတိတ်းၸပ်းၼႂ်းမိူင်းၶႄႇၶႃႈၼေႃႈ ႁွင်ႇၵူင်းမၵၢဝ်ႇ။ ၵမ်းၼႆႉ ပၢင်တေႃႇပၢင်လွင်း ဝွၼ်ႇၶႃႇသီႇၼူဝ်ႇၼႆႉၵေႃႈ လိူင်ႇၼႃႇၶႃႈၼေႃႈ ၼႂ်းႁွင်ႇၵူင်းမၵၢဝ်ႇၼႆႉၶႃႈၼႃႇ။ ႁဵတ်းၼၼ်သေယဝ်ႉၼႆ ပၢင်တေႃႇပၢင်လွင်း ၵူႈၸိူဝ်ႉၵူႈမဵဝ်းၼႆႉ လိူင်ႇၼႃႇ။ ၵူၼ်းၼႂ်းၵမ်ႇၽႃႇၼႆႉ ပေႃးၽႂ်ၵႂႃႇၽႅဝ်မိူင်းႁွင်ႇၵူင်းမၵၢဝ်ႇၼႆႉၵေႃႈ ဢၼ်မၼ်းၶႂ်ႈတေႃႇၶႂ်ႈလွင်းၵမ်းလဵဝ်ၶႃႈၼႃႇ။ ဢၼ်တီႈၵႂႃႇလႄႇၼႆႉၵေႃႈ ပဵၼ်ၵူၼ်းမၢၵ်ႈၵူၼ်းမီးလၢႆလၢႆၶႃႈၼေႃႈ။ ၵႂႃႇလႄႇလုၵ်ႉတၢင်ႇဝၢၼ်ႈတၢင်ႇမိူင်းမႃး မိူၼ်ၸိူင်ႉၼင်ႇ ၽလၢင်ႇၶဝ်ႁႃႉ ၵူၼ်းထႆး ၵူၼ်းယၢင် ၵူၼ်းၵျႃႇပၢၼ်ႇ ၵဝ်းလီ ၸိူဝ်းၼႆႉ ပိူၼ်ႈမႃးလႄႇႁွင်ႇၵူင်းမၵၢဝ်ႇၼႆႉ မႃးလဵၼ်ႈၶႃႇသီႇၼူဝ်ႇၼၼ်ႉၼႃႇ။ မၢၼ်ႈႁွင်ႉဝႃႈ ၵႃႇသီႇၼူဝ်ႇၶႃႈၼေႃႈ။ ထႆးႁွင်ႉဝႃႈ ၶႃႇသီႇၼူဝ်ႇ ပေႃးတႆးႁွင်ႉဝႃႈ ပၢင်တေႃႇပၢင်လွင်းၼၼ်ႉၶႃႈယဝ်ႉ။ ပိုတ်ႇႁႂ်ႈမၼ်းထုၵ်ႇတွင်ႈတၢမ်းၵူတ်းမၢႆၼၼ်ႉၶႃႈၼႃႇ။ ႁဵတ်းၼၼ်ၼႃႇ ပေႃးဝႃႈမီးပၢင်တေႃႇပၢင်လွင်းမႃးၼႆၵေႃႈ ၵူၼ်းႁဝ်းၶႃႈၼႆႉ မၼ်းၸပ်းႁိၼ်မၼ်းၶႃႈၼႃႇ။ ပေႃးဢမ်ႇလႆႈၵႂႃႇတေႃႇၵႂႃႇလွင်းၼႆ ယူႇယၢပ်ႇၼႃႇ။ ဢမ်ႇမီးငိုၼ်းၵေႃႈ လႆႈၶၢႆႁိူၼ်းၶၢႆယေးၶၢႆၼႃး ႁဵတ်းႁႂ်ႈၼႃႈႁိူၼ်းတႅၵ်ႇယၢႆႈၵၼ်ၵေႃႈ ယွၼ်ႉပၢင်လွင်းၶႃႈၼေႃႈ။ မိူၼ်ၸိူင်ႉၼင်ႇၵႂၢမ်း ပီႈၸၢႆးသၢႆမၢဝ်းႁဝ်းၶႃႈဝႃႈ ဢဝ်တေႃႇဢဝ်လွင်းပႅတ်ႈၼႃႇ။ ဢၼ်ၼႆႉဢမ်ႇလီပဵၼ်သေဢိတ်းယဝ်ႉ ၵူၼ်းႁဝ်းၶိူဝ်းႁဝ်းတႆးႁဝ်းတင်းလၢႆ ဢၼ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၽိူဝ်ႇဝႃႈ ဢၼ်လူင်ပွင်ၸိုင်ႈမိူင်းၶႄႇၵေႃႉၼႆႉ ၶိုၼ်ႈမႃးၶႃႈၼေႃႈ သီႇၸိၼ်ႉၽိင် ဢၼ်ဝႃႈၼႆႉ ၶိုၼ်ႈမႃးယိပ်းမိူင်းၶႃႈၼေႃႈ။ ပေႃးဝႃႈမႃးယိပ်းမိူင်းယဝ်ႉၼႆၵေႃႈ မၼ်းၼႆႉၵေႃႈ ၽဵဝ်ႈမူၺ်ႉပၢင်တေႃႇပၢင်လွင်းၶႃႈၼေႃႈ။ ဢၼ်တီႈ ဢၼ်ၶဝ်ဢမ်ႇႁဵတ်းၸွမ်းၵူတ်းမၢႆၸိူဝ်းၼႆႉ ဢၼ်တီႈၶဝ်ၵိၼ်ငိုၼ်းမွၼ် ငိုၼ်းသူး ငိုၼ်းလၢပ်ႈၸိူဝ်းၼႆႉ ဢၼ်ပဵၼ်ၸဝ်ႈၼႃႈတီႈတမ်းရူတ်ႇဝႃႈ ၸဝ်ႈၼႃႈတီႈ ၼႂ်းႁဵတ်းၵၢၼ်ရႃႇၸၵၢၼ်ၸိူဝ်းၼႆႉၶႃႈၼေႃႈ။ ဢၼ်ပဵၼ်လွင်ႈဢမ်ႇလီတင်းလူင်တင်းလၢႆၼႆႉၵေႃႈ သီႇၸိၼ်ႉၽိင်ၼႆႉ ၶိုၼ်ႈမႃးပရၢပ်ႇၼၼ်ႉၶႃႈၼေႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈပရၢပ်ႇ ၵႂၢမ်းတႆးပိူၼ်ႈႁွင်ႉဝႃႈ ၵႂၢတ်ႇလၢင်ႉၼၼ်ႉၶႃႈၼႃႇ။ ၵႂၢတ်ႇလၢင်ႉပႅတ်ႈမူတ်းမူတ်းဢႃႉ။ ၵမ်းၼႆႉၶဝ်ယူႇဢမ်ႇလႆႈၶႃႈၼႃႇ။ ၵမ်းၼႆႉမိူင်းၶႄႇၼႆႉသမ်ႉ ထႅၵ်ႉၼူဝ်ႇလူဝ်ႇၵျီႇမၼ်း ၶိုတ်းၵၢပ်ႈၶိုတ်းပၢၼ် ၶိုၼ်ႈယႂ်ႇမႂ်ႇသုင်မႃးၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶဝ်ဢႅပ်ႉထၼႃးၶၢၼ်းဝႃႈ ႁဵတ်းဢၼ်ၼၼ်ႉဢၼ်ၼႆႉဝႃႈၼႆ ၶဝ်ၶႅၼ်ႇၼႃႇၶႃႈၼႃႇ။ ဢၼ်ၶႅၼ်ႇလိူဝ်ၶႄႇၼႆႉ မီးဢမေႇရိၵၢၼ်ႇၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၼႆႉ မႃးလူင်းတိုၼ်းၼႂ်းမိူင်းၶႄႇ မႃးလူင်းတိုၼ်းလၢင်း ၵူႈၸိူဝ်ႉၵူႈမဵဝ်း ၸဵမ်ၶွမ်ႇပိဝ်ႇတိူဝ်ႇၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၼႆႉ ဢမေႇရိၵၢၼ်ႇၼႆႉ ဢဝ်ပိင်ႇၺႃႇၺၢၼ်ႇၶဝ်မႃးၽႄပၼ်ၶႄႇ ၵမ်းၼႆႉ ၶႄႇၵေႃႈသမ်ႉၵဵပ်းလႆႈၺၢၼ်ႇပိင်ႇၺႃႇၶွင်ဢမေႇရိၵၢၼ်ႇၶဝ် မေႃႁဵတ်းထူဝ်းရသပ်း မေႃႁဵတ်းၾူၼ်း မေႃႁဵတ်းၵူႈၸိူဝ်ႉၵူႈမဵဝ်း လဵၼ်ႈဢႅပ်ႉပလီႇၶေးသျိၼ်းဝႃႈသင်ဝႃႈၼႆ ၶဝ်ၵေႃႈၶႅၼ်ႇမႃး ၵမ်းၼႆႉ ပေႃးၶႅၼ်ႇမႃးၼႆၵေႃႈ ၶဝ်ႁႅၵ်ႉဝၼ်းသီးပိူၼ်ႈ ၵူတ်းဢဝ်ငိုၼ်းၼႂ်းဝၼ်းသီးပိူၼ်ႈၵႂႃႇ ႁဵတ်းၼႆတိၵ်းတိၵ်းၶႃႈၼႃႇ ၼႂ်းမၢႆပၢၼ်ႇပိူၼ်ႈၸိူဝ်းၼႆႉ။ ၵမ်းၼႆႉ သီႇၸိၼ်ႈၽိင်ၼႆႉ ၶိုၼ်ႈမႃးပရၢပ်ႇၶႃႈၼေႃႈ။ ပေႃးမႃးပရၢပ်ႇယဝ်ႉၼႆၵေႃႈ ဢၼ်ပဵၼ်ၶႄႇသီထဝ်းၶႃႈၼေႃႈ မိူင်းထႆးပိူၼ်ႈဝႃႈသီထဝ်း သီထဝ်းၼႆႉ ပႆႇပဵၼ်သီလမ်ႁႃႉ တိုၵ်ႉႁႃပဵၼ်သီထဝ်းထဝ်း မိူၼ်ၸိူင်ႉၼင်ႇၶေႃးသိူဝ်ႈၶႃႈၼႆႉ သီထဝ်းထဝ်း သီၶၢႆႉမိူၼ်တဝ်ႈၼႆႉၶႃႈၼႃႇ သီၶၢဝ်ၵေႃႈပႆႇၸႂ်ႈ သီလမ်ၵေႃႈပႆႇၸႂ်ႈၶႃႈၼႃႇ မိူၼ်ၸိူင်ႉၼင်ႇတူႉႁၢဝ်ႇၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်တီႈၶဝ်မႃးပိုတ်ႇၶိင်းရူဝ်းမၢၼ်းတီႈ သၢမ်လႅၼ်လိၼ်မိူင်းၸူႉၶႃႈၼေႃႈ သၢမ်လဵမ်ႇထွင်းၶမ်း တီႈမိူင်းလၢဝ်းၼႆႉၶႃႈၼႃႇ မိူင်းလၢဝ်း မိူင်းတႆး မိူင်းမၢၼ်ႈ ၸပ်းတိတ်းၵၼ်ၵၼ်ၼၼ်ႉ ၶဝ်မႃးပိုတ်ႇၶိင်းရူဝ်းမၢၼ်းၸိူဝ်းၼႆႉၵေႃႈ မၼ်းၶဝ်ႈၵႂႃႇၼႂ်းၸုမ်းဢၼ်ဝႃႈပဵၼ်ၸိၼ်းသီထဝ်းၼၼ်ႉမူတ်းမူတ်းၶႃႈၼေႃႈ။ ၵႃႈၼၼ်ႉၵေႃႈ ၶႄႇလႄႈတင်းလၢဝ်းၶဝ် ႁူမ်ႈၵၼ်ၵႂၢတ်ႇလၢင်ႉပႅတ်ႈၶႃႈၼေႃႈ။ ပၢႆႈၶဝ်ၵႂႃႇမိူဝ်းယူႇတၢင်းမိူင်းသူႈၶႃႈၼေႃႈ မိူဝ်းၵႂႃႇတၢင်းပွတ်းႁွင်ႇၸိူဝ်းပုၼ်ႉၼမ်ၵၼ်ၼမ်ၶႃႈၼေႃႈ။ ပၢႆႈၶဝ်ၵႂႃႇယူႇမိူင်းလၢဝ်း ၵမ်ႇပူးၶျႃးဝႃႈၼႆၸိူဝ်းၼႆႉ ပၢႆႈၵႂႃႇယူႇတၢင်းသူၺ်ႇၵူဝ်ႇၵူဝ်ႇ ဝၼ်းၼၼ်ႉတႄႉ ပိူၼ်ႈပႆႇၵႂၢတ်ႇလၢင်ႉႁႅင်းၼေႃႈ သူၺ်ႇၵူဝ်ႇၵူဝ်ႇ မိူဝ်ႈလဵဝ်တႄႉ ၵႂၢတ်ႇလၢင်ႉႁႅင်းၼႃႇၶႃႈၼေႃႈ မၢၼ်ႈဢဝ်ႁိူဝ်းမိၼ်မႃးပွႆႇသႂ်ႇ လူႉလႅဝ်ၵႂႃႇယွၵ်းယွႆးမူတ်းယဝ်ႉၶႃႈ မိူဝ်ႈလဵဝ်ၼႃႇၶႃႈ။ သူၺ်ႇၵူဝ်ႇၵူဝ်ႇၼႆႉ မၼ်းပဵၼ်သူၺ်ႇယဝ်ႉၶႃႈ မၼ်းပဵၼ်ထၢၼ်ႇမီးၵူဝ်ႇၵူဝ်ႇပႅတ်ႈယဝ်ႉၶႃႈၼေႃႈ။ မၼ်းဢမ်ႇၸႂ်ႈၶမ်းၵူဝ်ႇၵူဝ်ႇၶႃႈ မၼ်းပဵၼ်ထၢၼ်ႇမီးၵူဝ်ႇၵူဝ်ႇပႅတ်ႈယဝ်ႉၶႃႈၼေႃႈ။ ၵမ်းမႂ်ႇၼႆႉ ဢၼ်ပဵၼ်ၶႄႇထုၼ်းၸိၼ်းသီထဝ်းၶဝ် လၢႆလၢႆၵေႃႉ လၢႆလၢႆၵူၼ်း ဢၼ်ပဵၼ်ႁူဝ်ၼႃႈလူင် ႁူဝ်ၼႃႈလူင်ၼႆႉ ယူႇဢမ်ႇလႆႈမိူင်းၶႄႇၶႃႈ။ ပေႃးယူႇဢမ်ႇလႆႈမိူင်းၶႄႇယဝ်ႉၼႆ ၽၢတ်ႇယၢၼ်ဢွၵ်ႇတီႈမိူင်းၶႄႇႁေ မႃးယူႇမိူင်းၵမ်ႇပူးၶျႃးၶႃႈၼေႃႈ၊ မႃးယူႇတၢင်းမိူင်းမၢၼ်ႈ သူၺ်ႇၵူဝ်ႇၵူဝ်ႇ ၶဝ်ႈမႃးယူႇၼႂ်းပိုၼ်ႉတီႈဝႃႉ ၶဝ်ႈမႃးယူႇၼႂ်းၼႃႈတီႈၵူဝ်းၵၢင်ႉ မိူင်းလႃးၼႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးယူႇတၢင်းမိူင်းထႆးၸိူဝ်းၼႆႉ မိူင်းဝႅတ်ႉၼၢမ်း မိူင်းၵမ်ႇပူးၶျႃးၸိူဝ်းၼႆႉ ႁဝ်းတေယူႇၵႆႉၵႆႉလႆႈႁၼ်ၶႃႈၼႃႇ။ မိူဝ်ႈၵွၼ်ႇၵွၼ်ႇၼႆႉ ၶႃႈတေၵႆႉလႆႈႁၼ် ဢၼ်တီႈၶဝ်ဢဝ်ၼၢင်းယိင်းႁၢင်ႈလီလီၼၼ်ႉၶႃႈၼႃႇ ၼၢင်းသၢဝ်ႁၢင်ႈလီႁၢင်ႈငၢမ်းဢႃႇ ပွႆႇပူၺ်ႁႂ်ႈမတ်ႉဢွင်ႇဢွႆႈဢႅင်ႇဢႄႇ ႁႂ်ႈဢဝ်ၸိူၵ်ႈၽတ်ႉဝႃႈ ၸိူၵ်ႈပေႃႉဝႃႈၼႆၸိူဝ်းၼႆႉ ဢၵျွင်းဝႃႈ မၼ်းပဵၼ်ၸုမ်းၶႄႇလပ်းသိင်ႇၼႃႇ ၸိၼ်းသီထဝ်း ဢၼ်ၼၼ်ႉၼႃႇ ၶႄႇၵျႃးၽႅၼ်ႉၼႃႇ တၢင်းမိူင်းႁဝ်းပိူၼ်ႈႁွင်ႉ တေႁွင်ႉဝႃႈ ၶႄႇၵျႃးၽႅၼ်ႉၼၼ်ႉၶႃႈၼႃႇ။ ၼႆႉ ပေႃးဝႃႈ မၼ်းၶဝ်ၵႂႃႇပႅတ်ႉလႅၼ်ပိူၼ်ႈၶႃႈၼႃႇ။ ၶဝ်တေၶူဝ်းသၼႃးတၢင်ႇၵၼ် ၼႂ်းၾဵတ်ႉပုၵ်ႉဝႃႈ ၼႂ်းသင်ဝႃႈၼႆ ပေႃးသူမႃးႁဵတ်းၵၢၼ်တီႈႁဝ်း တီႈပေႃးရိသတ်းၵုမ်ႇပၼီႇႁဝ်းၼႆႉ ငိုၼ်းလိူၼ်ၼႆႉ တေလႆႈသုင်ၼႃႇ တေလႆႈၵႃႈၼၼ်ႉၵႃႈၼႆႉၼႆ။ ပေႃးဢဝ်တၢင်းငိုၼ်းထႆးဝႃႈၵေႃႈ 1 လိူၼ်ၼႆႉ တေလႆႈ 100,000 200,000 ၼႆ။ ငိုၼ်းလိူၼ် 100,000 200,000 ၼႆႉ မၼ်းၵႃႈတႄႉၵႃႈဝႃႈၶႃႈၼႃႇ။ ဢၼ်တီႈၵူၼ်းယူဝ်းယူဝ်းၸိူင်ႉၼင်ႇႁဝ်းၼႆႉ ၵႂႃႇႁဵတ်းၵၢၼ်ၼႂ်းဝၼ်း 200-300 ၶႃႈၼႃႇၼေႃႈ။ 1 လိူၼ်ၼႆႉ လႆႈ 9,000 10,000 ၸိူင်ႉၼႆၶႃႈၼႃႇ။ ပေႃးဝႃႈလႆႈငိုၼ်းလိူၼ် 100,000 200,000 ၼႆ ၵေႃႉလႂ်ၵေႃႈၶႂ်ႈႁဵတ်းၶႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈၵႂႃႇသမ်ႉမႃးငၢၼ်းယဝ်ႉ ၵႂႃႇၽႅဝ်ၼႂ်းမိုဝ်းၶဝ်တႄႉတႄႉၼႆ ၶဝ်ယိုတ်းပႅတ်ႈထူဝ်းရသပ်းမူတ်း၊ ၶဝ်ဢဝ်ပႅတ်ႈၵူႈၸိူဝ်ႉၵူႈမဵဝ်း တႃႇတေၵပ်းသိုပ်ႇတိတ်းတေႃႇတၢင်းႁိူၼ်းၵေႃႈဢမ်ႇလႆႈၵမ်းၼႆႉ။ ပေႃးပဵၼ်မႄႈယိင်းၼၢင်းသၢဝ်ႁၢင်ႈလီႁၢင်ႈငၢမ်းၵေႃႈ သမ်ႉဢဝ်ၵႂႃႇႁဵတ်းမႄႈမွၵ်ႇယႃႈၶႃႈၼေႃႈ။ ပေႃးဢမ်ႇၶႂ်ႈႁဵတ်းၵေႃႈ ၺႃးပေႃႉၺႃးႁႅမ် ၺႃးဢဝ်ၾႆးသျွတ်ႉ ၺႃးမတ်ႉဢွင်ႇဝႆႈ ထွတ်ႇၶူဝ်းပွႆႇပူၺ်ႁဝ်းလႄႈ ဢဝ်သၢႆၾႆးမတ်ႉပေႃႉဢွင်ႇဝႆႈၸိူင်ႉၼႆ။ ႁဝ်းၶႃႈ မိူဝ်ႈၵွၼ်ႇၼႆႉၵေႃႈ ၵႆႉလႆႈႁၼ်ၶႃႈၼေႃႈ။ ႁဝ်းဝႃႈ ႁဵတ်းသင် ပိူၼ်ႈပဵၼ်ၼိၵ်ႉၸၵ်ႉၵၼ် ပေႃးတၼ်းၼၼ်ႉဢေႃႈၼႆ ဢၵျွင်းဝႃႈ ငဝ်ႈငႃႇၸႃႇတိမၼ်း လုၵ်ႉတီႈၸိၼ်းသီထဝ်း ၶႄႇလပ်းသိင်ႇၼၼ်ႉမႃးၶႃႈၼေႃႈ။ ၵူၼ်းၸၢႆးၼႆႉၵေႃႈ မိူဝ်ႈလဵဝ်ၼႆႉ ၸႂ်ႉၶဝ်ၵႂႃႇပႅတ်ႉလႅၼ်ဢဝ်ငိုၼ်းပိူၼ်ႈ၊ ပေႃးဝႃႈပႅတ်ႉလႅၼ်လႆႈၵေႃႈ ၶဝ်ၵေႃႈလႆႈငိုၼ်းၶႃႈၼေႃႈ။ ပေႃးဝႃႈပႅတ်ႉလႅၼ်လႆႈၵေႃႈ ၺႃးပေႃႉၺႃးႁႅမ်ၺႃးမတ်ႉၸိူင်ႉၼႆ။ တၢင်းမိူင်းထႆးၼႆႉၵေႃႈ ၶဝ်ပၢႆႈလွတ်ႈမႃး ႁဝ်းၵေႃႈမႃးလၢတ်ႈၼႂ်းၶၢဝ်ႇထႆးၼႆႉၵေႃႈ မီးလၢႆလၢႆၵေႃႉလၢႆလၢႆၵူၼ်းၶႃႈၼေႃႈ။ ဢၼ်ၵမ်ႈၽွင်ႈဢဝ်ပၢႆႈဢွၵ်ႇမႃးတီႈမိူင်းၵမ်ႇပူးၶျႃး ၵမ်ႈၽွင်ႈဢဝ်ပၢႆႈဢွၵ်ႇမႃးတၢင်းမိူင်းသူၺ်ႇၵူဝ်ႇၵူဝ်ႇ မျႃႉဝတီႇၸိူင်ႉၼႆၶႃႈၼေႃႈ။ ထႆးၶဝ်တီႉလႆႈၺွပ်းလႆႈ ႁဝ်းၵေႃႈၶိုၼ်းတွင်ႈထၢမ်ၶိုၼ်း ႁဵတ်းသင်မႃး ပဵၼ်ႁိုဝ်မႃး ၺႃးပိူၼ်ႈထုပ်ႉပိူၼ်ႈပေႃႉၸိူင်ႉၼႆၼႆၼႆ ထႆးၶဝ်ၵေႃႈတွင်ႈထၢမ်ၶႃႈၼေႃႈ။ ၸွမ်းၼင်ႇၶဝ်ၺႃးမႃးၸိူင်ႉၼၼ် ၶဝ်ၵေႃႈၶိုၼ်းလၢတ်ႈၼႄမူတ်းၶႃႈၼေႃႈ။ ႁဝ်းၶႃႈၵေႃႈၸင်ႇလႆႈႁူႉဝႃႈ ဢၵျွင်းဝႃႈ ၸိၼ်းသီထဝ်း ၶႄႇလပ်းသိင်ႇ ၶႄႇၵျႃးၽႅၼ်ႉၼႆႉၼႆႉ မၼ်းပၼ်တၢင်းတုၵ်ႉၶၵူၼ်းႁဝ်းၼႃႇၶႃႈၼေႃႈ။ ၸင်ႇလႆႈဝႃႈ ၶႄႇ ၽိူဝ်ႇႁဵတ်းၵေႃႉၶႄႇ တႃႇမေႇၼႃးႁၢမ်းၼႆၶႃႈၼေႃႈ။ မေႇၼႃးႁၢမ်းၼႆႉ မၼ်းႁူႉဝႃႈ မၼ်းတီႈၵဵင်ႈမၼ်းၼေႃႈၶႃႈလူးၼႃႇ၊ မၼ်းႁူၵ်ႉမၼ်းႁၢမ်း ပဵၼ်ပႃႇပဵၼ်ၼၢမ် ဢမ်ႇလႆႈႁဵတ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႆ ပေႃးႁဝ်းမႃးတီႈမႃးၽဵဝ်ႈ ၵူႈဝၼ်းၵူႈဝၼ်းၼႆၵေႃႈ ၼႃႈႁဝ်းၵေႃႈ မၼ်းတေၶႅမ်ႉမႃး တေႁၢင်ႈလီမႃး ၽုင်မၢၵ်ႇၶဝ်ႈတဝ်ႈၼမ်ႉၵေႃႈ တေလႆႈမႃးၶိုၼ်းမိူၼ်ၵဝ်ႇၼၼ်ႉၶႃႈၼႃႇ။ ၵူၺ်းၵႃႈ ၽိူဝ်ႇႁဝ်းႁဵတ်းၵေႃႉၶႄႇၼႆ ငိုၼ်းႁဝ်းႁႃမႃး တင်းပီတင်းလိူၼ်ၼႆ မၼ်းမႃးပႅတ်ႈဢဝ်ငိုၼ်းႁဝ်းၶႃႈ ၵႂႃႇႁႂ်ႈမူတ်းၼႆ ဢဝ်ႁဝ်းတုၵ်ႉၶၼၼ်ႉၶႃႈၼႃႇ။ မၼ်းပဵၼ်ၼၼ်။ ၵမ်းၼႆႉ မိူင်းထႆးၼႆႉၵေႃႈ ၺႃးတၢင်းတုၵ်ႉၶ ယွၼ်ႉၶႄႇလပ်းသိင်ႇၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဝတ်း 10 ပီၶဝ် ဝတ်းပိုၼ်ႉတီႈသုင်ၶဝ် ၸိူဝ်းၼႆႉ ဝတ်းႁူဝ်ပႅတ်ႇ ၸိူဝ်းၼႆႉၶႃႈၼႃႇ။ ဢၼ်တီႈႁူဝ်ႁူၵ်း ၵႂႃႇယဵၼ်းပဵၼ်ႁူဝ်ပႅတ်ႇၼၼ်ႉ ၸႂ်ႉဢႅပ်ႉထၼႃးၶၢၼ်းဢမ်ႇလႆႈၶႃႈၼႃႇ။ ၵႂႃႇဢူၼ်းငိုၼ်းၼႂ်းဢႅပ်ႉထၼႃးၶၢၼ်းဢမ်ႇလႆႈၶႃႈ ၼႂ်းထၼႃးၶၢၼ်းၵသိၵွၼ်းထႆးၼႆႉၶႃႈၼေႃႈ။ ၵမ်းၼႆႉ ဢမ်ႇဝႃႈထၼႃးၶၢၼ်းလႂ် ပေႃးတေၸႂ်ႉဝတ်း 10 ပီ ဝတ်းပိုၼ်ႉတီႈသုင်ၼႆႉ ၵႂႃႇပိုတ်ႇဢႅပ်ႉၼႆႉ ပိူၼ်ႈပိုတ်ႇပၼ်ဢဝ်ၼႆၶႃႈဝႃႈၼႃႇ ပိူၼ်ႈပိုတ်ႇပၼ် ပိူၼ်ႈႁႄႉႁၢမ်ႈ။ ၵွပ်ႈပိူဝ်ႈသင်လႄႈ ပိူၼ်ႈႁႄႉႁၢမ်ႈလႃႇ တၢင်းမိူင်းထႆးၼႆႉၼႆ ၵွပ်ႈပိူဝ်ႈဝႃႈ ၶႄႇလပ်းသိင်ႇ ၸိၼ်းၸီႇထဝ်ႇၼႆႉ မႃးႁဵတ်းဢဝ်လုၼ်ႈဝႅတ်ႉၼၼ်ႉၼႃႇၼႃႇ မႃးလွၵ်ႇဢဝ်လႅၼ်ဢဝ်ငိုၼ်းပိူၼ်ႈ ၸိူင်ႉၼၼ်ၸိူင်ႉၼႆ ယဝ်ႉၵေႃႈ ၸၢင်ႈပိူၼ်ႈၵႂႃႇပိုတ်ႇဝၼ်းသီး။ သူမ်မုတ်ႉဝႃႈ ၶဝ်ၶႂ်ႈလႆႈဝၼ်းသီးၼႆၼေႃႈ ပိုတ်ႇပၼ်ဝၼ်းသီးႁဝ်းလႄႈ ႁဝ်းတေမႅင်ႇႁူ 10,000 ၼႆ 20,000 ၼႆၼႆ ၵူၼ်းဝၢင်းၵေႃႉမၼ်းၵေႃႈ ႁမ်ႉတႃႁၼ်ငိုၼ်းၼၼ်ႉၶႃႈၼႃႇ မၼ်းၵေႃႈၶႂ်ႈလႆႈငိုၼ်း ဢဝ်ဝတ်းမၼ်းၵႂႃႇပိုတ်ႇဝၼ်းသီး ယဝ်ႉၵေႃႈ ၵႂႃႇပၼ်ၶႄႇၶေႃးသႅၼ်ႇတိူဝ်ႇၶဝ်ၸႂ်ႉၵႂႃႇႁႂ်ႈၼႆ တႃႇတေလွၵ်ႇၵိၼ်လႅၼ်ၵိၼ်ငိုၼ်းပိူၼ်ႈၼၼ်ႉ မၼ်းၵေႃႈတေၵႂႃႇပွမ်ပဵၼ်ၸဝ်ႈၼႃႈတီႈတမ်းရူတ်ႇၼႆ ၸဝ်ႈၼႃႈတီႈၽၢႆႇၵဵပ်းၵႂၢတ်ႇၶွၼ်ႇ သၼ်ပႃႇၵွၼ်းၼႆ ၸိူဝ်းၼႆႉ သူၼႆႉ လူၼ်ႉၶေႃႈႁႃၸိူင်ႉၼၼ်ၸိူင်ႉၼႆ လူတ်ႉသူၼႆႉ ပႆႇပူၼ်ႉၼၼ်ႉၼႆ တီႈလိၼ်သူၼႆႉ မၼ်းပဵၼ်ၸိူင်ႉၼႆၸိူင်ႉၼႆၼႆ ပေႃးၶႂ်ႈႁႂ်ႈမၼ်းယဝ်ႉၵေႃႈ ဢူၼ်းငိုၼ်းမႃးပၼ်ႁဝ်းလႄႈ ႁဝ်းၼႆႉပဵၼ်ၸဝ်ႈၼႃႈတီႈတမ်းရူတ်ႇ ႁဝ်းၼႆႉပဵၼ်ၸဝ်ႈၼႃႈတီႈသၼ်ပႃႇၵွၼ်းၼႃႇ ဢူၼ်းမႃးၵႃႈၼၼ်ႉၵႃႈၼႆႉလႄႈၼႆ ၸႂ်ႉပိူၼ်ႈဢူၼ်းပၼ်ပဵၼ် 10,000 20,000 ၸိူင်ႉၼႆၶႃႈၼႃႇ။ ႁဵတ်းၼၼ်ႁေ ၵမ်းၼႆႉတင်း ပေႃးဝႃႈ ၵေႃႉဢၼ်ဢူၼ်းငိုၼ်းၵႂႃႇၼၼ်ႉ ၶိုၼ်းႁူႉတူဝ်ဝႃႈ ဢေႃႈ မၼ်းၸႂ်ႈၸဝ်ႈၼႃႈတီႈတႄႉယဝ်ႉဝႃႈ ဢၼ်ၵဝ်ဢူၼ်းၵႂႃႇၼႆႉ ၺႃးၵဝ်ယွၵ်ႇလႅၼ်ၼႃႇယဝ်ႉၼႆ ႁမ်ႉၵႂႃႇၸႅင်ႈၵႂၢမ်းတီႈတမ်းရူတ်ႇၶဝ် တမ်းရူတ်ႇၶဝ်ၵေႃႈဝႃႈ မၼ်းၸႂ်ႈႁဝ်း မၼ်းၸႂ်ႈတမ်းရူတ်ႇတႄႉ မၼ်းပဵၼ်တမ်းရူတ်ႇပွမ်ၵူၺ်းၼႆၼႃႇ။ ပေႃးႁဵတ်းၼၼ်ယဝ်ႉၼႆၵေႃႈ ပိူၼ်ႈႁႃတီႈႁႃၺွပ်းၵေႃႈမႃး ၸိၼ်းသီႇထဝ်ႇၸိူဝ်းၼႆႉၵေႃႈ လႆႈပၢႆႈၶႃႈၼေႃႈ။ ၼႂ်းမိူင်းၵမ်ႇပူးၶျႃးၼႆႉၵေႃႈ ပိူၼ်ႈၶဝ်ႈၺွပ်းၼမ်ၼႃႇၶႃႈၼေႃႈ။ မိူင်းၵဝ်းလီၶႃႈၼေႃႈ၊ မိူင်းၵဝ်းလီၶဝ်ၵေႃႈ ၵဝ်းလီတႂ်ႈၶႃႈၼေႃႈ ၵေႃႈမႃးဢဝ်တမ်းရူတ်ႇၽိသဵတ်ႇၶဝ်ၼၼ်ႉၶႃႈၼႃႇ၊ တမ်းရူတ်ႇၼွၵ်ႈၶိူင်ႈပႅပ်ႇ တမ်းရူတ်ႇဢၼ်တီႈၵျႃႉၵျႃႉၶႅၼ်ႇၶႅၼ်ႇၼၼ်ႉၶႃႈ ၶဝ်မႃးၺွပ်းၶႃႈၼေႃႈ။ ဝၼ်းၸိူင်ႉၵျႃႇပၢၼ်ႇၶဝ် ထႆးၶဝ်ၸိူဝ်းၼႆႉ ႁူမ်ႈမိုဝ်းၵၼ်ယဝ်ႉ ၵႂၢတ်ႇလၢင်ႉၼၼ်ႉၶႃႈၼႃႇ။ ထႆးၶဝ်ၵေႃႈ ဢဝ် F-16 ၵႂႃႇပွႆႇသႂ်ႇ ဢႃးၶၢၼ်းၶဝ် တီႈၶဝ်ပိုတ်ႇပၢင်တေႃႇပၢင်လွင်း ပွႆးပဵတ်ႇၼၼ်ႉၶႃႈၼႃႇ။ ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၼၼ်လႄႈၼႆ ၵွပ်ႈပိူဝ်ႈဝႃႈ ၶႄႇၸိူဝ်းၼႆႉ မႃးလႅၼ်ၵိၼ်ငိုၼ်းပိူၼ်ႈၼမ်ၼႃႇၶႃႈၼေႃႈ။ ၵူၼ်းဢၼ်ယိပ်းဝတ်း 10 ပီ ပိုၼ်ႉတီႈသုင်ၸိူဝ်းၼႆႉၵေႃႈ ဢမ်ႇၸၢင်ႈဢူၼ်းဢဝ်ၶႃႈ ငိုၼ်းၼႂ်းဢႅပ်ႉၶႃႈၼေႃႈ။ ၺႃးတၢင်းတုၵ်ႉၶၵၼ် ပေႃးၶႂ်ႈလႆႈငိုၼ်းၵေႃႈ လူဝ်ႇၵႂႃႇထုၵ်ႇဢဝ်တီႈထၼႃးၶၢၼ်းပုၼ်ႉၶႃႈ၊ လူဝ်ႇပႃးၵၢတ်ႉၶႃႈ ၵႂႃႇၵူတ်းဢဝ်ႁႂ်ႈၼၼ်ႉၵူၺ်း ဝၼ်းမိူဝ်ႈၵူႈပွၵ်ႈၼႆႉ လူဝ်ႇသမုတ်ႉၵႂႃႇၵူတ်းဢဝ် ၼိုင်ႈဝၼ်းၼႆႉ ပိူၼ်ႈဢမ်ႇပၼ်ၵူတ်းဢဝ် 20,000 ၼႆႉ ပေႃးပဵၼ်ၵၢတ်ႉမၼ်းၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႂ်ႈၵူတ်းၼႆႉ ၵူတ်းလႆႈပဵၼ် 50,000 ၶႃႈလူးၼႃႇ။ မိူဝ်ႈလဵဝ်မၼ်းလႅဝ်ၶႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၶႄႇၵႅင်ႉၶေႃးသႅၼ်ႇတိူဝ်ႇၸိူဝ်းၼႆႉ သမ်ႉပၢႆႈၵႂႃႇလၢဝ်းလႃႇၼႆ တၢင်းမိူင်းထႆးၼႆႉ ပိူၼ်ႈၵႂၢတ်ႇလၢင်ႉႁႅင်းၼႃႇ၊ မိူင်းၵမ်ႇပူးၶျႃးၼႆႉၼႃႇ သမ်ႉပၢႆႈၵႂႃႇမိူင်းတႆးပွတ်းႁွင်ႇၼႆၶႃႈဝႃႈၼႃႇ။ မိူင်းတႆးပွတ်းႁွင်ႇၼႆႉ တႃႇတီႈၼႆႉ ၶႃႈႁၼ်ပိူၼ်ႈထၢႆႇႁုပ်ႈမၼ်းမႃးၶႃႈၼႃႇ၊ ပိူၼ်ႈလုၵ်ႉၼိူဝ်လၢဝ်းထဵမ်ၼႆႉ ထၢႆႇလူင်းမႃးၼႃႇ။ ၵႂၢင်ႈၼႃႇၶႃႈ လွမ်ႉႁူဝ်ႉၶႃႈၼေႃႈ၊ လွမ်ႉႁူဝ်ႉၼႆႉ လႅပ်ႈတေပဵၼ်ႁူဝ်ႉဝၢင်းၼႆၶႃႈၼႃႇ ၶႃႈတူၺ်းၼႆႉ။ ႁိူၼ်းၵေႃႈ တိုၵ်ႉပဵၼ်ႁိူၼ်းၶႃးယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁူဝ်ႉၼႆႉ လႅပ်ႈတေပဵၼ်ႁူဝ်ႉဢုတ်ႇယဝ်ႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ယဝ်ႉၵေႃႈ ႁိူၼ်းၼႆႉ လႅပ်ႈတေပဵၼ်ႁိူၼ်းတိူၵ်ႈႁိူၼ်းဢုတ်ႇၵႂႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်မီးငိုၼ်းၼႃႇ ဢၼ်ႁူဝ်ႁဵင်လၢၼ်ႉမၼ်းၼႃႇ ၸၢင်ႈပိူၼ်ႈမႃးႁဵတ်းၵႃႈႁိုဝ်ၵေႃႈ မၼ်းလႆႈၼၼ်ႉၶႃႈၼႃႇ။ ႁဝ်းၶႂ်ႈဢဝ် 2 ဝၼ်းယဝ်ႉ 3 ဝၼ်းႁႂ်ႈမၼ်းယဝ်ႉ ၼႆ ႁဵတ်းပၼ်ႁဝ်းပုင်ႇၸၢမ်ႇၼႆ ၼႆ ၵႃးၼႆ ႁွမ်ၵူဝ်ၼႆ လၢတ်ႈမႃးၼႆ ၶဝ်တိုၼ်းဝႃႈၼႆ ၶႄႇၸိၼ်းသီႇထဝ်ႇၼႆႉၼႃႇ။ သၢင်ႈၸိူဝ်းၼႆႉၵေႃႈ သမ်ႉၶႂ်ႈလႆႈငိုၼ်းၶႃႈၼႃႇ၊ ပိူၼ်ႈၵေႃႈႁဵတ်းပၼ်ဝႆးဝႆး ပေႃးႁဵတ်းယဝ်ႉဝႆးၵေႃႈ တေလႆႈငိုၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ လႅပ်ႈတေပဵၼ်တင်းသီႇပေႃႉၶႃႈယဝ်ႉၼေႃႈ ၶႃႈၼၼ်ႉလႄႈ ဢၼ်ၼၼ်ႉၶႃႈၼႃႇ ဢၼ်တီႈပိူၼ်ႈထၢႆႇႁုပ်ႈလူင်းမႃးၼၼ်ႉ။ ၵမ်းၼႆႉ ၶႃႈလႆႈႁၼ်ၶလိပ်ႉဝီႇတီႇဢူဝ်ႇဝႃႈ ပီႈၼွင်ႉသီႇပေႃႉၶဝ် ၵႂႃႇယႃႉပႅတ်ႈႁိူၼ်းၶႄႇလပ်းသိင်ႇ ၵႅင်ႉၶေႃးသႅၼ်ႇတိူဝ်ႇ ၶႄႇၵျႃးၽႅၼ်ႉၼႆၶႃႈဝႃႈၼႃႇ။ မၼ်းတေယႃႉပႅတ်ႈမူတ်းမူတ်းၶႃႈၼႃႇ၊ ဢမ်ႇလူဝ်ႇဢဝ်မႃးဝႆႉ ဢမ်ႇလူဝ်ႇဢဝ်မႃးယူႇၼႂ်းမိူင်းႁဝ်းလႆႈ ၵူၼ်းဢမ်ႇလီဢမ်ႇငၢမ်းၼႆၶႃႈၼႃႇ။ မႃးလူဝ်ႇၵႂၢတ်ႇလၢင်ႉပႅတ်ႈတိၵ်းတိၵ်းဢႃႈ။ ပေႃးဢမ်ႇၼၼ်ၼႆ ၸိူဝ်ႉမႅင်းယေႃးၵႃႇ မၼ်းတေမႃးၸပ်းႁဝ်းၶႃႈၼေႃႈ။ ဢဝ်ႁဝ်းၼႆႉ ယဵၼ်းပဵၼ်ၶီႈလၵ်ႉၶီႈလိူတ်ႈၵႂႃႇ ၶႂ်ႈလႆႈငိုၼ်းယူႇၶႃႈၼေႃႈ၊ သမ်ႉၶီႈၶၢၼ်ႉႁဵတ်းၵၢၼ်ၼႃႇ။ ပေႃးၶႂ်ႈလႆႈငိုၼ်းၼႆ လူဝ်ႇလႆႈၵႆႉႁဵတ်းၵၢၼ် ယႃႇပေၵႂႃႇလၵ်ႉလႅၼ်ပိူၼ်ႈ ဢွၼ်ႇလၢႆး မဵဝ်းၼိုင်ႈမဵဝ်းသွင်ၼေႃႈ။ ပေႃးဝႃႈမေႃလဵၼ်ႈဢွၼ်ႇလၢႆး ၶႅၼ်ႇဝႃႈသင်ဝႃႈၼႆၵေႃႈ သမ်ႉၵႃႉၶၢႆၶွင်ဢွၼ်ႇလၢႆးႁေ ၶူဝ်းသၼႃး ဢၵျွင်းပျေႃႇၼႆႉ ၵျႃႉတႃႇလႄႈၼႃႇ၊ ဢၵျွင်းပျေႃႇၼႆႉ ၵျႃႉတႃႇလႄႈၼႆၶႃႈၼေႃႈ။ ၵူဝ်ႇၵီႇၵျေႃႇၼႃႇ၊ ၵူဝ်ႇၵီႇၵျေႃႇ ၵူဝ်ႇၵီႇၵျေႃႇ ၵူဝ်ႇၵီႇၵျေႃႇၶၢၼ်ႉၼႆၶႃႈၼေႃႈ။ ၼႆႉပဵၼ် ပဵၼ်ဢၼ်ယၢင်ႇမၼ်းၶႃႈၼႃႇ ပဵၼ်ဢီးမေးလ်မၼ်းၶႃႈယဝ်ႉၼေႃႈ။ အကြောင်းပြောနေကြသလဲၼႆ ကျားဖြန့်အကြောင်းကို ပြောနေတာ နော်၊ ကျားဖြန့်အကြောင်းကို ပြောနေတာဗျာ ၼႆ။ ကျားဖြန့် မကောင်းတဲ့အကြောင်း ကျားဖြန့် မကောင်းတဲ့အကြောင်းကို ပြောနေတာ တရုတ်နော် တရုတ် ဘယ်မှာပဲနေနေ ဘယ်မှာပဲရောက်ရောက် ကျားဖြန့်ကျတော့ သူများဒုက္ခကို ပေးနေရမှာပဲ။ ဒီကမ္ဘာပေါ်မှာ သူတို့အကုန်လုံး လိမ်သွားတာပေါ့။ ပိုက်ဆံကို ညာသွားတာ လိမ်သွားတာ ဘဏ်အကောင့်နဲ့ကို လိမ်သွားတာလေ။ အဲ့ဒါ သူခိုးဓားပြတစ်မျိုးပါပဲ။ အဲ့ဒါကျတော့ သေဒဏ်နဲ့ ပေးသင့်တာပေါ့နော်။ ကျွန်တော်တို့ ရှမ်းပြည်နယ်မြောက်ပိုင်းမှာ သီပေါမြို့သူမြို့သားကို တရုတ်ကျားဖြန့်ကို တိုက်ဖြတ်နေတာလေ။ သူတို့ရှိတဲ့နေရာကို သွားပြီးတော့ မီးရှို့ပစ်တယ်ပေါ့နော်။ ကျွန်တော်လည်း အားပေးတယ်။ กว่า 1 ယောက်ခါလား ၼႆ ဥတ္တမ ၶူဝ်းၶဵဝ် กว่า 1 ယောက်ခါလား ၼႆၶႃႈၼေႃႈ။ ဥတ္တမ ၶူဝ်းၶဵဝ်ၼႆႉ ႁၼ်မီးယူႇၸွမ်းၵုင်းထဵပ်ႈၶႃႈၼေႃႈ။ ဢဝ်ၵူၼ်းၶဝ်ႈဢွၵ်ႇ ၶဝ်ႈဢွၵ်ႇမိူင်းထႆးၶႃႈၼေႃႈ။ ၶႃႈတႄႉ ၶႃႈၵေႃႈဢမ်ႇလႆႈတူၺ်းၼေႃႈ၊ ၶႃႈႁၼ်ၽၢၼ်ႇၽိၼ်ၽၢၼ်ႇၽၢၼ်ႇ ႁဵတ်းၼၼ်ၶႃႈၼႃႇ။ မၼ်းမႃးပေႉပၼ်ၶူဝ်းလၢႆးၼႆႉၵေႃႈ ၵႂႃႇယွၵ်းယွႆးမူတ်းၶႃႈၼႃႇ ဥတ္တမၼႆႉၶႃႈၼႃႇ။ ႁဝ်းၵေႃႈယုမ်ႇမၼ်းတႄႉ ၶႃႈၵေႃႈယၢမ်ႈဢူၼ်းငိုၼ်းၵႂႃႇပၼ်မၼ်းယူႇ 300 ၶႃႈယူႇၼေႃႈ မိူဝ်ႈပီၼၼ်ႉၼႃႇ ၸွႆႈမိူဝ်းၶူဝ်းလၢႆးၼႆႉ။ သင်ၶႃႈမီးၼမ် ၶႃႈတေၸွႆႈၼမ်ယူႇၼေႃႈ၊ ၶႃႈဢမ်ႇပေႃးမီးၼမ်ၶႃႈလႄႈၼႃႇ၊ ၶႃႈၵေႃႈမီး 300။ မၼ်းဝႃႈတေသိုဝ်ႉသွၵ်းတိၼ် 200 ၵူႈၼႆ ၸွမ်းၸိူင်ႉၼႆၼႃႇ၊ တေသိုဝ်ႉမၢၵ်ႇႁူဝ်ပၼ်သိုဝ်ႉၶူဝ်းလၢႆးႁဝ်းဢေႃႈ၊ တေသိုဝ်ႉသွၵ်းတိၼ်ပၼ်ၶူဝ်းလၢႆးႁဝ်းဢေႃႈၼႆ ၶႃႈၵေႃႈယုမ်ႇတႄႉၶႃႈၶႃႈၼႃႇ။ ၶႃႈၵေႃႈဢူၼ်းၵႂႃႇပၼ်မၼ်းႁႅဝ်ဝႃႈ ႁဵတ်းမႃး မႃးၼႆ ၶႃႈတူၺ်း ၸွမ်းမၼ်းၼႆႉ မၼ်းတႅဝ်းၼႃႇၼႃႇ၊ ဢဝ်ဝႆးဢဝ်မႃး ဢဝ်ၵႂႃႇဢဝ်မႃးၼႆ ႁဵတ်းႁႂ်ႈၶူဝ်းလၢႆးႁဝ်းၶႃႈ တူၵ်းသုမ်းဢႃႈ။ ပေႃးတူၵ်းသုမ်းၼႆ ဢမ်ႇၸႂ်ႈဝႃႈ ၵွပ်ႈၵႃႈၶူဝ်းလၢႆးသုမ်းမဵဝ်းလဵဝ်ၶႃႈၼႃႇ၊ ၶူဝ်းၶဵဝ်ၵေႃႈသုမ်းပႃးၶႃႈၼႆၼႃႇ။ ၶူဝ်းၶဵဝ်ၼႆႉ ၵႂႃႇႁွင်ႉပီႈၼွင်ႉဝႃႉၶဝ် ၵႂႃႇဢဝ်မွၵ်ႇယႃႈၶဝ်ႈတႅၵ်ႇပၢင်းပီႈၼွင်ႉဝႃႉၶဝ်မႃး တႃႇတေမႃးၽဵဝ်ႈၶူဝ်းလၢႆး တႃႇတေမႃးၵႂၢတ်ႇလၢင်ႉၶူဝ်းလၢႆးၶႃႈၼေႃႈ။ ၽိူဝ်ႇဝႃႈ ႁွင်ႉပီႈၼွင်ႉဝႃႉၶဝ် ပေႃးလွင်ႈဢဝ်မႃးၵႂၢတ်ႇလၢင်ႉလဵပ်ႈလွႆႉ ယဝ်ႉယႃႇၶႄႇၶႄႇလီငၢမ်းယၢမ်းလဵဝ် ပဵၼ်ႁိုဝ်ၶႃႈ ပီႈၼွင်ႉၶူဝ်းၶဵဝ်ႁဝ်း ႁဵတ်းၸဝ်ႈသြႃႇတႃႇသႅင်ႁေႃးတြႃးဢိတ်းၶႃႈၼေႃႈ။ ၽိူဝ်ႇဝႃႈ ၵႂၢတ်ႇလၢင်ႉပႅတ်ႈၸုမ်းၶူဝ်းလၢႆးႁဝ်းၶႃႈ ယဝ်ႉယႃႇၶႄႇၶႄႇလီငၢမ်းယၢမ်းလဵဝ် ပီႈၶဵဝ်ၶႃႈၵေႃႈ ပိူၼ်ႈၵေႃႈသမ်ႉလိုပ်ႈပႃး ပိူၼ်ႈၵေႃႈသမ်ႉလိုပ်ႈပႃးပီႈၶဵဝ်ႁဝ်းႁႅဝ်ဝႃႈ။ မိူဝ်ႈလဵဝ်ၼႆႉ ၶႃႈယိၼ်းၶၢဝ်ႇဝႃႈ မိူင်းယႆၼႆႉ မိူဝ်ႈၵူႈပွၵ်ႈၼႆႉၶႃႈၼႃႇ မိူဝ်ႈပီၵၢႆပီဢွၼ်ၼႆႉ ပီႈၼွင်ႉၶူဝ်းၶဵဝ်ႁဝ်းၶႃႈ ဢဝ်ဢႃႇလၢမ်ႇၸွမ်ပိဝ် လိူင်ႇၶဵဝ်လႅင်တႆးႁဝ်း ပၵ်းႁူဝ်ၵႃးႁႂ်ႈၵေႃႈ ႁေႃႈၶဝ်ႈဝဵင်း ႁေႃႈဢွၵ်ႇဝဵင်းၶႃႈၼေႃႈ။ ဢဵၼ်ႁႅင်းၵူၼ်း 2000 ဝႃႈႁေ မႃးတႄႉ မိူဝ်းၵႂႃႇတီႈမိူင်းယႆ မိူဝ်းၵႂႃႇတီႈမိူင်းယႆပုၼ်ႉ မိူဝ်းဢဝ်ႁူမ်ႇလူမ်ႈမိူင်းယႆဝႃႈႁေ မိူဝ်းဢဝ်ႁူမ်ႇလူမ်ႈမိူင်းယႆ ၵူဝ်မၢၼ်ႈမႃးတိုၵ်းမိူင်းယႆႁိုဝ် ဢမ်ႇၼၼ်ၵေႃႈ ၵူဝ်ၸုမ်းပီႈၼွင်ႉတဢၢင်း TNLA ၶဝ်မႃးတိုၵ်းမိူင်းယႆႁိုဝ် တေဢမ်ႇႁူႉ။ ၵမ်းၼႆႉ ပီႈၼွင်ႉဝႃႉၶဝ်ဝႃႈ မႃးႁူမ်ႇလူမ်ႈတၢင်းယၢၼ်းဝႃႈႁေ ၶဝ်ၵေႃႈႁမ်ႉၵႂႃႇႁူမ်ႇလူမ်ႈမိူင်းယႆဝႃႈ ႁဵတ်းၵႂႃႇႁဵတ်းမႃးၼႆ မိူဝ်ႈလဵဝ်ၼႆႉ ၶႃႈယိၼ်းဝႃႈ မိူင်းယႆၼႆႉ မီးမၢၼ်ႈလႄႈတင်းဝႃႉၵူၺ်းဢေႃႈ ၼႆၶႃႈၼႃႇ။ မိူင်းယႆၼႆႉ မီးမၢၼ်ႈလႄႈတင်းဝႃႉ ၵမ်ႈၼမ်ၼမ်ၼႆႉ မၢၼ်ႈလႄႈတင်းဝႃႉၼႆႉ ဢဝ်ၵႂႃႇ ဢဝ်ၵႂႃႇတိၵ်းတိၵ်းၵၼ်ၶႃႈၼေႃႈ။ မိူင်းတႆးႁဝ်းၶႃႈၼႆႉၶႃႈၼႃႇ ဢဝ်ၵႂႃႇတၢင်းဢွၵ်ႇၶူင်းဢမ်ႇၵႃး ဢဝ်မႃးပႃးတၢင်းတူၵ်းၶူင်းၶႃႈၼေႃႈ။ ဢၼ်ၼႆႉ ၽႂ်ႁဵတ်းပၼ်လႃႇၼႆ ဢမ်ႇလၢတ်ႈၵေႃႈ တႆးႁူႉယူႇၶႃႈၼေႃႈ။ ဢမ်ႇလၢတ်ႈၵေႃႈ တႆးႁူႉယူႇ။ ပေႃးတေဝႃႈ ပီႈၼွင်ႉၶူဝ်းၶဵဝ်ၶဝ် ႁဵတ်းပဵၼ်ဢိူဝ်ႈၼႆ ၶဝ်ၸဝ်ႈသမ်ႉတေၽိတ်းၸႂ်ၶႃႈၼႃႇ။ ၶဝ်ၸဝ်ႈသမ်ႉတေၽိတ်း တင်းသူၸဝ်ႈၵေႃႈ သမ်ႉပဵၼ်တႆးၶႃႈၼေႃႈ၊ ဢႃႇသီႇၵေႃႈ သမ်ႉပဵၼ်တႆး ႁဵတ်းသင်လႄႈ ၵႂၢမ်းတႆးသူၸဝ်ႈၵေႃႈ ပွင်ႇၵၼ်ယူႇၵူႈၶေႃႈၵူႈၵမ်း သမ်ႉႁူမ်ႈၵၼ်ႁႅဝ်းလႃႇၼႃႇ၊ သမ်ႉၵႂႃႇပၢင်းပိူၼ်ႈ ၵႂၢမ်းဢၼ်တီႈပိူၼ်ႈပွင်ႇႁဝ်းမႃး မႃးပေႉၵိၼ်ႁဝ်း မႃးၼိပ်ႉၸၵ်းႁဝ်းၶႃႈၼေႃႈ။ ၼၼ်ႉၼႃႇ မၼ်းၼင်ႇလီႁူမ်ႈၶူဝ်းလၢႆးႁႅဝ်း တိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၶႃႈၼႃႇ။ ၼႆႉႁမ်ႉၸႂ်လူင် ႁမ်ႉၵႂႃႇပၢင်းပိူၼ်ႈမႃးႁႅဝ်းၵေႃႈ ႁမ်ႉမႃးတိုၵ်းပႅတ်ႈတႆးႁဝ်းႁိုဝ်။ ၵမ်းလိုၼ်းမႃး ၸဝ်ႈၵဝ်ႇၵေႃႈ သမ်ႉယူႇလႆႈၵဝ်ႇ မူႇၸေႊၼမ်ႉၶမ်း မႃးမိူဝ်ႈလဵဝ်ၼႆႉ ပဵၼ်ႁိုဝ် ပဵၼ်ႁိုဝ်။ မူႇၸေႊၼမ်ႉၶမ်း ၵိုတ်းၸုမ်းၵဵပ်းၶွၼ်ႇ ဢိတ်းဢွတ်းလႅဝ်းယူႇဝႃႈ ၼေႃႈ။ ၵိုတ်းၸုမ်းၵဵပ်းၶွၼ်ႇၼၼ်ႉ ၵဝ်ႈၵေႃႉ 10 ၵေႃႉ ယူႇၼႂ်းထိူၼ်ႇၼႂ်းပႃႇ ပႂ်ႉဢဝ်ၵွင်ႈၸီႉၵွင်ႈၸမ်ႈ ၸဝ်ႈလူတ်ႉၸဝ်ႈၵႃး မႃးသၢင်ႈဝၼ်းႁဝ်းဢႃႈ သူမီးၵႃးၼိုင်ႈႁိူၼ်းၼႆႉ ၵႃႈၼၼ်ႉၵႃႈၼႆႉ လမ်းမိူဝ်ႈ သွင်လမ်းမိူဝ်ႈ သၢမ်လမ်းမိူဝ်ႈ သူမီးလူတ်ႉ မီးသၢႆၵႄႇ မီးၶူၵ်ႉၸၢၵ်ႈ မီးၸၢၵ်ႈထႆၼႃး မႃးသၢင်ႈဝၼ်းၶွၼ်ႇႁဝ်းဢႃႈ။ ပေႃးဝၼ်းၼႆႉ ဝၼ်းၼႆႉ ဝၼ်းလိုၼ်းသုတ်း ပေႃးသူဢမ်ႇမႃးသၢင်ႈ ႁဝ်းတေမိူဝ်းတီႈႁိူၼ်း ႁဵတ်းၼႆ လွၵ်ႇ ဢဝ်ၵွင်ႈၸီႉၵွင်ႈၸမ်ႈ လွၵ်ႇငိုတ်ႈၵူၼ်းမိူင်းတႆးႁဝ်းဝႆႉၼႃႇၼႃႇ။ ပေႃးပဵၼ်ဢၼ်ပိူၼ်ႈတႄႉတႄႉၶဝ်ႈမႃးၼႆႉ မႃးတၵ်ႉသဵင်ႁႂ်ႈမဵဝ်းဢႃႈၼႃႇ။ ပိူၼ်ႈၵေႃႈ ဢမ်ႇပူၼ်ႉပႅၼ်ၼႃႈတီႈဢႃႈ ဢၼ်ပိူၼ်ႈၶဝ်ႈမႃးၸိူဝ်းၼၼ်ႉၼႃႇ။ ၵမ်ႈၽွင်ႈၼႆႉ ယူႇတၢင်းမိူင်းယၵ်ႉၶႅင်ႇပုၼ်ႉ ပိူၼ်ႈၶဝ်ႈမႃးသၢင်ႈလဝ်ႈ သၢင်ႈလဝ်ႈ ၼႂ်းမိူင်းတႆးႁဝ်းၼႆႉၵေႃႈ ဢမ်ႇႁတ်းလိုဝ်ႈပိူၼ်ႈဢွၵ်ႇမိူင်းၶႃႈၼေႃႈ။ ပိူၼ်ႈမႃးယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း။ ၵမ်းၼႆႉ ၶၢင်ၼႆႉၵေႃႈ ၸဝ်ႈၾႃႉတႆးႁဝ်း ၸႂ်လီၼႃႇ တတ်းပၼ်ႁဝ်းၵႂႃႇ မိူင်းလုမ်းလုမ်းဝႃႈ မိူင်းတႆးပွတ်းၼိူဝ်ႁဝ်းၵေႃႈ ပီႈၼွင်ႉတႆးလႅင်ၶဝ်ၼႆႉ ဢမ်ႇႁၢၼ်ႉၸႂ်ဢိတ်းၼႃႇ။ ၶၢင်ၼႆႉမႃးသင်လဝ်ႈ သင်လဝ်ႈယူႇ မိူင်းတႆးႁဝ်းၼႆႉ ပွတ်းမူႇၸေႊ ၼမ်ႉၶမ်း ၵူတ်ႉၶၢႆ ၼမ်ႉၽၵ်းၵႃႇ ၸိူဝ်းၼႆႉ ဢမ်ႇႁတ်းယိုဝ်းႁေ ႁူၺ်ႈမၢၵ်ႇၵွင်ႈၶဝ်ၼႃႇ။ ပွႆႇပၼ်ပိူၼ်ႈမႃး တဵၵ်းတဵင်ပေႉၵိၼ်ၵူၼ်းမိူင်းတႆးႁဝ်း ၵူၼ်းမိူင်းတႆးႁဝ်းၵေႃႈ ပႃးတီႈမႃးၵႂႃႇႁႃတီႈၵတ်းၶႃႈၼႃႇ။ ပၢႆႈၶဝ်ႈမႃးမိူင်းထႆးဝႃႈ ၵႂႃႇတၢင်းၼၼ်ႉတၢင်းၼႆႉဝႃႈ ႁၼ်လႃႈ မၼ်းၼမ်ၶႃႈၼေႃႈ။ ပေႃးၼႆ ႁမ်ႉဝႃႈ သူၸိူဝ်းၼႆႉ ဢမ်ႇႁၵ်ႉဝၢၼ်ႈႁၵ်ႉမိူင်းဢေႃႈ၊ ၵႂႃႇပွႆႇပႅတ်ႈဝၢၼ်ႈပႅတ်ႈမိူင်းတိၵ်းတိၵ်း ႁမ်ႉဝႃႈၼႆၼႃႇ။ ႁၵ်ႉဝႆႉ ဝၢၼ်ႈတႆးမိူင်းတႆး ၽႂ်ၵေႃႈဢမ်ႇၶႂ်ႈပွႆႇလူးၼႃႇ။ တီႈသူၼ်တီႈႁႆႈတီႈၼႃးႁဝ်း မီးၵႂၢင်ႈဝႃႈၵႂၢင်ႈ၊ ႁိူၼ်းႁဝ်းၵေႃႈ ၶႅမ်ႉဝႃႈၶႅမ်ႉဢႃႈ ၵႂၢင်ႈဝႃႈၵႂၢင်ႈဢႃႈ။ ၼႂ်းဝဵင်းႁိူၼ်းႁဝ်းၵေႃႈ ၽုၵ်ႇလႆႈၵူႈၸိူဝ်ႉၵူႈမဵဝ်း ၸဵမ်ၽၵ်းမီႇ ၽၵ်းၵီႈ ၶႃးႁွမ် ထူဝ်ႇၽၵ်းယၢဝ်း မၼ်းၽုၵ်ႇလႆႈၵူႈမဵဝ်း မၢၵ်ႇမူဝ်း မၢၵ်ႇမူဝ်း မၢၵ်ႇဢူဝ်း မၢၵ်ႇလၢင်း မီးမူတ်းဢႃႈ။ ႁဵတ်းႁိုဝ်ပိူၼ်ႈပွႆႇၽႃႈပႅတ်ႈႁေမႃးလႃႇ မႃးၸဝ်ႈႁွင်ႈယူႇ ႁွင်ႈလဵၵ်ႉလဵၵ်ႉၵွၼ်ႇ လိူၼ် 1400 1500 လိူၼ် 2000-3000 ၼႃႇ ပိူၼ်ႈသေလၢႆၵူၺ်း သူၼ်ပိူၼ်ႈႁႆႈပိူၼ်ႈၼႃးပိူၼ်ႈ ၵွပ်ႈပိူဝ်ႈဝႃႈ ဢၼ်သိုၵ်းၵွင်တၢင်ႇၸုမ်းၸိူဝ်းၼၼ်ႉ ပိူၼ်ႈမႃးပေႉၵိၼ် ၵမ်းဝႃႈမႃးယွၼ်းၵိၼ်ဝႃႈ ၵမ်းဝႃႈမႃးမတ်ႉပူႇၵၢင်ႉမၼ်းယၢင်ႈၽႆးဝႃႈၼႆ သူၸမ်ဢဝ်ႁူမ်ႇလူမ်ႈပၼ်ၼႃႇၼႃႇ။ သင်ၸိူဝ်ႉဝႃႈ သူဢဝ်ႁူမ်ႇလူမ်ႈပၼ်လႄႈ ပိူၼ်ႈပၢႆႈတေႃႇ မိူၼ်ၸိူင်ႉၼင်ႇသိုၵ်းထႆးၼႆႉ ပိူၼ်ႈဢဝ်ႁူမ်ႇလူမ်ႈပၼ်ၵူၼ်းထႆးပိူၼ်ႈၼႆႉၼႃႇ။ ပိူၼ်ႈႁူႉဝႃႈ ၵမ်ႇပူးၶျႃးၼႆႉ မီးၵွင်ႈ PM21 ၼၼ်ႉၶႃႈၼႃႇ မၼ်းယိုဝ်းၵႂႃႇၵႆၼႃႇ မၼ်းယိုဝ်းၵႂႃႇလႆႈပဵၼ် 20-30 လၵ်းပုၼ်ႉၼႃႇ။ ပိူၼ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်းပိူၼ်ႈၼႃႇ။ မိူဝ်ႈလဵဝ်ၼႆႉ ၶဝ်တူၺ်းၼႂ်းလၢဝ်းထဵမ်ၶႃႈၼေႃႈ၊ တူၺ်းၼႂ်းၵျူဝ်ႇတူႉၼၼ်ႉၶႃႈၼႃႇ၊ ၵျူဝ်ႇတူႉၸလွင်းၶွင်ၶဝ်ၼၼ်ႉ။ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၶဝ်ၼႆႉ ဢဝ်ၵွင်ႈပျွင်းလူင်ၸိူဝ်းၼႆႉ တၢင်ႇလူတ်ႉတၢင်ႇၵႃးမႃးၼမ်ၼႃႇ ဢိူမ်ႈၸမ်လႅၼ်လိၼ်ႁဝ်းၼႃႇယဝ်ႉ၊ လူဝ်ႇဢဝ်ၵူၼ်းမိူင်းႁဝ်းပၢႆႈၶဝ်ႈမႃးတၢင်းၼႂ်းမိူင်းၼႆႉလိုၵ်ႉလိုၵ်ႉ တီႈၵွင်ႈၶဝ်ယိုဝ်းဢမ်ႇထိုင်ၼၼ်ႉဢေႃႈ။ ပၢႆႈၶၢဝ်းတၢင်း 4 ဝၼ်းၼႆႉ ၵူၼ်းပဵၼ် 2-3 သႅၼ်ၼႆႉ ပၢႆႈမူတ်း။ ၶႃႈၼႃႇ မူမႃၵႃႈၵႆႇၸမ်ႉဝႆႉ ဢဝ်မႃးမူတ်းဢႃႈ ၸဵမ်ဝူဝ်းၸဵမ်ၵႂၢႆးၶႃႈၼႃႇ။ ဢၼ်တီႈဢမ်ႇဢဝ်မႃးလႆႈဢႃႈ ပွႆႇပႅတ်ႈဝႆႉ မိူၼ်ၸိူင်ႉၼင်ႇႁိူၼ်းဝႃႈ ယေးၶဝ်ႈဝႃႈ သူၼ်ႁႆႈၼႃးဝႃႈၼႆ လႆႈပႅတ်ႈဝႆႉႁႂ်ႈၼၼ်ႉၼႃႇဝႃႈ။ ပႅတ်ႈဝႆႉသေတႃႉၵေႃႈ ပိူၼ်ႈသမ်ႉပၢႆႈ မီးမူႇထၢမ်း မၢင်ပႂ်ႉဢဝ်ႁူမ်ႇလူမ်ႈပၼ်ထႅင်ႈၶႃႈၼႃႇ။ ၵူၼ်းၸၢႆးတီႈပဵၼ်မူႇထၢမ်းၸိူဝ်းၼၼ်ႉၼႆႉ ပိူၼ်ႈပၢႆႈမႃးၸွမ်း ပိူၼ်ႈပႂ်ႉဝႆႉတီႈၼႂ်းဝၢၼ်ႈၼၼ်ႉ။ ၵူဝ်မၼ်းမီးၵူၼ်းလၵ်ႉၵူၼ်းလိူတ်ႈမႃး လၵ်ႉဢဝ်ၶူဝ်းၶွင်တၢင်ႇထေႃးရၵီႇၵႂႃႇ မိူၼ်ၸိူင်ႉၼင်ႇမိူင်းႁဝ်းၼၼ်ႉၶႃႈၼႃႇ။ မိူင်းႁဝ်းၼႆႉ မၢၼ်ႈတိုၵ်ႉပၢႆႈဢဝ်ၼႆ ၵမ်းၼႆႉ မၢၼ်ႈၼႆႉ သၢင်ႈဢမိင်ႉမႃး ဝၢၼ်ႈသူၼႆႉ တေလႆႈပၢႆႈယူႇၼႃႇ။ 8 မူင်းတေႃႇထိုင် 3 မူင်း ဝၢႆးဝၼ်းၼႆႉ တေလႆႈပၢႆႈ။ ပေႃးၼွၵ်ႈၸၢၵ်ႇ 3 မူင်း ဝၢႆးဝၼ်းၵႂႃႇၼႆ ပေႃးသူၶဝ်ႈဝၢၼ်ႈမႃးၼႆလႄႈ ႁဝ်းတေယိုဝ်းၼႆ ၵမ်းလဵဝ်လူး မၢၼ်ႈပူဝ်ႇၵၢၼ်ၶႄႇမႃး မိူဝ်ႈၵူႈပွၵ်ႈၼႃႇ 1996 97 တၢင်းမိူင်းပၼ်ႇၼႃႇ။ ၵမ်းၼႆႉ ၵူၼ်းဝၢၼ်ႈၵေႃႈၼႅတ်ႈ ၵဵပ်းတေႃႉၶူဝ်းတၢင်ႇလေႃႉၵႂႃႇတႄႉဢေႃႈၶႃႈၼႃႇ။ ၵူၺ်းၼႃႇ တေႃႉၵေႃႈ မၼ်းဢဝ်ၵႂႃႇလႆႈမူတ်းၵမ်းလဵဝ်ၶႃႈလူးၼႃႇ၊ မၼ်းၼမ်လူး ၵူၼ်းပိူၼ်ႈဝႃႈၼႆၼႃႇ။ မိူၼ်ၸိူင်ႉၼင်ႇ ယေးၶဝ်ႈဢႃႈ ၼႆ ၶဝ်ႈပိူၵ်ႇၶဝ်ႈသၢၼ်ၸိူဝ်းၼႆႉ မၼ်းဢဝ်ၵႂႃႇလႆႈ မူၸိူဝ်းၼႆႉ ဝူဝ်းၵႂၢႆးၸိူဝ်းၼႆႉၶႃႈၼႃႇ၊ ဢဝ်ၵႂႃႇၶူဝ်းၶွင် ၶူဝ်းလဵင်းၶူဝ်းၼုင်ႈၸိူဝ်းၼႆႉ မေႃႈႁိူၼ်းပိူၼ်ႈဝၢၼ်ႈၸိူဝ်းၼႆႉၼႃႇၼႃႇ။ ဝၢႆးသေ 3 မူင်း ဝၢႆးဝၼ်းၵႂႃႇယဝ်ႉၼႆ မၢၼ်ႈၼႆႉ တင်းထေႃးရၵီႇဢွင်ႈႁေ ၵႂႃႇၶၢၼ်းထေႃးရၵီႇၵူၼ်းမိူင်းဢႃႈ။ မၼ်းလၵ်ႉတၢင်ႇမိူဝ်းတၢင်းၶိုၼ်း တၢင်းၶိုၼ်း ပိုၵ်းပိုၵ်းပၵ်းပၵ်းဢႃႈ သဵင်ႈဢႃႈ။ မၼ်းၵႅၵ်ႉလႄႈၵႅၵ်ႉဝႃႈ ၵႅၵ်ႉလႄႈမၢၼ်ႈၼႆႉၵေႃႈ ဢမ်ႇမီးလႄႈၶႃႈယူဝ်ႉၼေႃႈ။ ပီႈၼွင်ႉထႆးၶဝ်တႄႉ ပိူၼ်ႈလၵ်ႉၶႃႈလူးၼႃႇ၊ ပိူၼ်ႈပၢႆႈမီးမူႇထၢမ်း မၢင်ပႂ်ႉဝၢၼ်ႈပိူၼ်ႈၼႃႇ။ မိူင်းၼႆႉ ပိူၼ်ႈႁွင်ႉဝႃႈ သရေႃးပေႃး ၼၼ်ႉၶႃႈၼေႃႈ။ သရေႃးပေႃးၵေႃႈ ပွင်ႇဝႃႈ รักษาความปลอดภัย ၼေႃႈ။ မူႇဝၢၼ်ႈ ชุมชน ဢႃႈ သရေႃးပေႃး သရေႃးပေႃးၵေႃႈ ชุมชน ชุมชน ပဵၼ် သရေႃးပေႃးၵေႃႈ รักษาชุมชน ၼၼ်ႉၶႃႈၼႃႇ။ ပေႃးၵေႃႈပဵၼ် ความปลอดภัย ၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ယၢမ်း ယၢမ်းၼႆႉ ပိူၼ်ႈႁွင်ႉဝႃႈ รปภ. รปภ. ၵေႃႈ รักษาความปลอดภัย ၼၼ်ႉၶႃႈ။ မၼ်းပဵၼ်ၸိူင်ႉၼၼ်။ မိူင်းထႆးၼႆႉတႄႉ ပိူၼ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်းပိူၼ်ႈတႄႉ။ သိုၵ်းၵမ်ႇပူးၶျႃး ဢဝ် PM21 ယိုဝ်းမႃးၼႆၵေႃႈ မႃးၺႃးၵူၼ်းမိူင်းပိူၼ်ႈၶႃႈၼေႃႈ၊ မႃးတူၵ်းသႂ်ႇႁိူၼ်းသႂ်ႇသူၼ်သႂ်ႇၼႃးၵူၺ်း။ ၵူၺ်းၵႃႈ သိုၵ်းထႆးၶဝ် ပိူၼ်ႈႁမ်ႉဢမ်ႇယူႇလၢႆ ပိူၼ်ႈတွပ်ႇတူဝ်ႈၶိုၼ်းၼၼ်ႉၶႃႈၼေႃႈ။ ပိူၼ်ႈဢဝ် F-16 ဝႃႈ ၵရိပ်ႉၽႅၼ်ႇဝႃႈ T-50 ဝႃႈၼႆ ၶိုၼ်ႈဝိၼ်ၼိူဝ်ၵၢင်ႁၢဝ်ယဝ်ႉ ဢဝ်မၢၵ်ႇၵႂႃႇပွႆႇသႂ်ႇမိူင်းၵမ်ႇပူးၶျႃးၼၼ်ႉၼႃႇ လုၵ်ႉပဵၼ်ၽိုၼ်းပဵၼ်ၾႆးၵႂႃႇမူတ်း။ ယဝ်ႉၵေႃႈ ပိူၼ်ႈၵေႃႈယိုတ်းလႆႈၵႂႃႇပႃးၼင်လိၼ်ၵမ်ႇပူးၶျႃးထႅင်ႈလၢႆလၢႆတီႈ ၼမ်ၼႃႇၶႃႈၼႃႇ ပီႈၼွင်ႉထႆးၶဝ်ယိုတ်းၵႂႃႇလႆႈၶႃႈၼေႃႈ။ မၼ်းလူဝ်ႇပဵၼ်ၼၼ်ၵႃႈ သိုၵ်းႁဝ်းၼႆႉၶႃႈၼႃႇ။ ၼႂ်းသိုၵ်းႁဝ်း ၵမ်ႈၽွင်ႈမၼ်းဢမ်ႇၸႂ်ႈၸိူင်ႉၼၼ်ယဝ်ႉ။ ယႃႇဝႃႈတေႁူမ်ႈၵၼ်ၵႅတ်ႇၶႄႁႄႉၵင်ႈ ယိုဝ်းဢဝ်မိူင်းတႆးၵွၼ်းၶေႃ ႁမ်ႉပၢႆႈၵႂႃႇပၢင်းပိူၼ်ႈမႃးၽဵဝ်ႈမူၺ်ႉ ၸိူဝ်ႉၶိူဝ်းတႆးႁဝ်းထႅင်ႈၵွၼ်ႇၼႃႇ။ ၶႃႈၵေႃႈ ၼၼ်ႉတၢႆၵေႃႈႁၼ်ၸေး ဢၼ်ၼၼ်ႉတႄႉႁေၼေႃႈ မိူင်းၵူၼ်းၼွင်ၼႆႉၶႃႈၼႃႇ။ ၵမ်းၼႆႉ ၵမ်ႈၽွင်ႈ သိုၵ်းၵမ်ႈၽွင်ႈႁဝ်းမႃး ၵႂႃႇဢဝ်ႁူမ်ႇလူမ်ႈပၼ်ၶႄႇၵျႃးၽျၢၼ်ႉဝႃႈႁေၼႃႇ၊ ၵႂႃႇၵိၼ်ၸၢင်ႈဢဝ်ႁူမ်ႇလူမ်ႈပၼ်ၶႄႇၵျႃးၽျၢၼ်ႉဝႃႈ။ ၵမ်းၼႆႉ ပိူၼ်ႈလႆႈၽဵဝ်ႈမူၺ်ႉၶႄႇၵျႃးၽျၢၼ်ႉယဝ်ႉ ၵေႃႈပိူၼ်ႈလႆႈၽဵဝ်ႈမူၺ်ႉပႃးၶဝ်ပႃးၼၼ်ႉၶႃႈၼႃႇ။ ပေႃးဝႃႈသိုၵ်းမၢၼ်ႈမႃးယဝ်ႉၼႆ မၢၼ်ႈတေမႃးယိုဝ်းၶႄႇၵျႃးၽျၢၼ်ႉ မႃးယိုတ်းၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ် ပေႃးမၢၼ်ႈပေႃးတေဢမ်ႇၶဝ်ႈထိုင်လႆႈတီႈၶႄႇၵျႃးၽျၢၼ်ႉယူႇၼၼ်ႉၵေႃႈ မီး သိုၵ်းတႆးမၢင်ၸုမ်းၶႃႈၼေႃႈ၊ သိုၵ်းတႆးယူႇတၢင်းပွတ်းႁွင်ႇပုၼ်ႉၶႃႈၼႃႇ၊ ၼႃႈတီႈၶဝ်ဝႃႈ မိူင်းတႆးပွတ်းႁွင်ႇၼေႃႈ။ သိုၵ်းတႆးမၢင်ၸုမ်းတၢင်းပွတ်းႁွင်ႇၼႆႉၵေႃႈ သမ်ႉဢဝ်ႁူမ်ႇလူမ်ႈပၼ်ၶႄႇၵျႃးၽႅၼ်ႉထႅင်ႈၶႃႈၼႃႇ။ ပေႃးမႃး မၢၼ်ႈမႃးယိုဝ်း ၶဝ်ၵေႃႈၶိုၼ်းယိုဝ်းမႃးၼႆ ၶဝ်ၵွႆပဵၼ်ၵေႃပဵၼ်ၵွင် ၼမ်တႄႉၼမ်ဝႃႈ တၢႆတၢင်ၶႄႇၵျႃးၽႅၼ်ႉထႅင်ႈၶႃႈၼႃႇ၊ တၢႆတၢင်ၶႄႇယွၵ်ႇလႅၼ်ႁႃႉ။ ငိုၼ်းၼႆႉ ႁဵတ်းသင်ၵေႃႈမၼ်းလႆႈ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မီးပဵၼ်ၶႃႈၼေႃႈ၊ ၽိူဝ်ႇႁဵတ်းၵေႃႉၶႄႇ တႃႇမီႇၼႃးႁၢမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁႂ်ႈၵူၼ်းမိူင်းၶူင်းၵၢင်ႁဝ်းၼႆႉ တုၵ်ႉၶယွၼ်ႉၶဝ်ၼၼ်ႉၶႃႈဝႃႈ ၶႄႇၵျႃးၽႅၼ်ႉၼႆႉၶႃႈၼႃႇ၊ ၸိၼ်းသီထဝ်းၼႆႉ ႁဝ်းၶႃႈၵေႃႈ ဢမ်ႇဝႃႈၸိၼ်းၵူႈၵေႃႉၶႃႈၼေႃႈ၊ ဢမ်ႇဝႃႈၸိၼ်းမူတ်း ပေႃးၸိၼ်းတႆႇဝၼ်းၼႆႉ သမ်ႉလီၵႄႈၶႃႈ ပီႈၼွင်ႉၶဝ်။ ၼိူဝ်ႉဢမ်ႇၵိၼ် ပႃဢမ်ႇၵိၼ် ပိူၼ်ႈၼပ်ႉယမ်သႃႇသၼႃႇပုတ်ႉထမႁႃႇယၢၼ်ႇ ဢၼ်ၼၼ်ႉၼႃႇ ဢၼ်သႃႇသၼႃႇၼႂ်းမိူင်းၶႄႇၶႃႈၼႃႇ။ မုၼ်ၸဝ်ႈၶႄႇၶဝ် တေၼုင်ႈသင်ႇၵၢၼ်းလိူင်ႁေ ၼုင်ႈသိူဝ်ႈသွင်ၶႅၼ်ႁေၵေႃႈ တိုဝ်းသွၵ်ႈတိၼ်ႁေၼၼ်ႉၼႃႇ။ ယဝ်ႉၵေႃႈ မီးၶွၼ်ႉတဝ်ႉ ပဵၼ်ယၢင်ႇ ပဵၼ်မွၵ်ႇပဵၼ်ဝႂ်ၼၼ်ႉၼႃႇ၊ ၶွၼ်ႉတဝ်ႉ ပဵၼ်ၶမ်းၶွင်ၼၼ်ႉၶႃႈၼႃႇ။ ႁဝ်းတေလႆႈႁၼ်ၼႂ်းၵႃးၶႄႇၶဝ်ၸိူဝ်းၼၼ်ႉ ၵႃးဝတ်ႉသႅဝ်ႈလိင်ၶဝ်ၸိူဝ်းၼၼ်ႉၶႃႈၼႃႇ။ ပေႃးၶႄႇတႆႇဝၼ်းၼႆႉ ၶဝ်ၼပ်ႉယမ်သႃႇသၼႃႇမႁႃႇယၢၼ်ႇ ပဵၼ်သႃႇသၼႃႇပုတ်ႉထၼႆႉၵေႃႈၶႃႈၼႃႇ။ မၼ်းၵေႃႈယဵၼ်းပဵၼ်မႁႃႇယၢၼ်ႇပႅတ်ႈ ၶိုၼ်ႈမိူဝ်းၵႂႃႇတၢင်းမိူင်းတိပႅတ်ႉ ၶဝ်ႈမိူဝ်းၵႂႃႇတၢင်းမိူင်းၶႄႇၼၼ်ႉၶႃႈၼႃႇ။ ပိူၼ်ႈၵိၼ်ဢသၢၵ်ႈလွတ်ႈၶႃႈ သႃႇသၼႃႇမႁႃႇယၢၼ်ႇၼႆႉ ပိူၼ်ႈၵိၼ်ၼိူဝ်ႉၵိၼ်ပႃမိူၼ်ႁဝ်းၼႆႉၶႃႈၼေႃႈ။ ၵွပ်ႈသင်လႄႈ ၶဝ်ၵိၼ်ဢသၢၵ်ႈလွတ်ႈၼႆ ၵွပ်ႈပိူဝ်ႈဝႃႈ ၶဝ်ဝႃႈ ဝေႇၼေႇယသတ်ႉတဝႃႇ တင်းလူင်တင်းလၢႆၼႆႉ ပိူၼ်ႈၵေႃႈမီးၸႂ်မိူၼ်ႁဝ်း ႁဝ်းၵေႃႈမီးၸႂ်မိူၼ်ပိူၼ်ႈ၊ ပိူၼ်ႈၵေႃႈၵူဝ်တၢႆမိူၼ်ႁဝ်း ႁဝ်းၵေႃႈၵူဝ်တၢႆမိူၼ်ပိူၼ်ႈၼႆ ဢမ်ႇၶႂ်ႈၵိၼ်ၼိူဝ်ႉပိူၼ်ႈၼႆဝႃႈ ဢီးလူပိူၼ်ႈၼႆဝႃႈ။ မၼ်းၵေႃႈသမ်ႉမိူၼ်ၼၼ်ၼူတႄႉ ႁႂ်ႈမႃးဝူၼ်ႉတူၺ်းၼႆၶႃႈၼႃႇ။ ႁဝ်းဝႃႈၵႆႇၼႆႉဝၢၼ်ၼႃႇ ၼိူဝ်ႉၵႆႇၼႆႉဝၢၼ်ၼႃႇ ၵိၼ်ၵႃႈလႂ်မၼ်းၵေႃႈဝၢၼ်ၵႃႈၼၼ်ႉၼႃႇ၊ ၵိၼ်ၶႃမၼ်းၵေႃႈဝၢၼ်ၼႃႇ၊ ၵိၼ်ဢူၵ်းမၼ်းၵေႃႈဝၢၼ်၊ ၵိၼ်တပ်းၵိၼ်တႆမၼ်းၵေႃႈဝၢၼ် ၵႆႇၼႆႉၶႃႈၼႃႇ မၼ်းဝၢၼ်ၼႃႇဝႃႈ။ ၵေႃႈၼႃႇ ၸွင်ႇၵႆႇၼႆႉ ႁဝ်းတေၽွမ်ႉပၼ်ႁဝ်းၵိၼ်မၼ်းႁႃႉ ၼႆ ႁဝ်းၶႃႈမႃးၸဵၼ်းၸႃးတူၺ်း မၼ်းဝႃႈၽွမ်ႉႁႃႉ ၵႆႇၼႆႉၼႃႇ။ ယဝ်ႉ မႃးထိုဝ်ၶေႃးၵေႃႈလႆႈၼႆ မၼ်းဝႃႈႁႂ်ႈတူဝ်ၶႃႈၼႃႇ မၼ်းလႅၼ်ႈပၢႆႈတိၵ်းတိၵ်းဢႃႉ မၼ်းတဵၼ်ႈၽူပ်ႉၽူပ်ႉ ၽူပ်ႉၽူပ်ႉၼႆ ပေႃးႁဝ်းၵႂႃႇငႅပ်ႈမႃး တေထိုဝ်ၶေႃးၼၼ်ႉၼႃႇ မၼ်းႁွင်ႉၺွၵ်ႉၺွၵ်ႉၼႃႇ။ မိူဝ်ႈၶႃႈၵေႃႈလဵၵ်ႉမွၵ်ႈ ဢႃႇယု 6 ၶူပ်ႇ 7 ၶူပ်ႇၼႆႉ ပေႃႈၶႃႈတေႁဵတ်းၼိူဝ်ႉၵႆႇၵေႃႈဝႃႈ ပေႃႈၶႃႈၼႆႉၵေႃႈ ဢဝ်မႃးၵႆႇၼႂ်းလဝ်ႈၶႃႈၼႃႇ ၶိုၼ်ႈမႃးၼိူဝ်ႁိူၼ်း မႃးထူၺ်ႈၶူၼ်ၶေႃးၼႆၶႃႈၼႃႇ ယဝ်ႉၵေႃႈ မႃးႁၵ်းၶေႃးႁႂ်ႈၼႆ ယဝ်ႉၵေႃႈ ဢဝ်ၽႃႉၼႆႉ တိုၵ်ႉဢၢင်ႈထိုဝ်ၶေႃးၶႃႈၼေႃႈ။ တိၼ်ၵေႃႈ ယဵပ်ႇဝႆႉၶႃၶွၼ် ပိၵ်ႇၶွၼ်ၶႃႈၼေႃႈ။ မႃးယိပ်းမိုဝ်း ၵႂႃႇမႃးထိုဝ်ၶေႃး ၵႆႇႁွင်ႉၺွၵ်ႉၺွၵ်ႉၼႆ။ ၵမ်းၼႆႉ ၶႃမႃးၸႄႈၶေႃးတၢင်းၼႆႉၶႃႈၼေႃႈ။ ၶႃၵူမ်ႈတူၺ်းၼႆ ပေႃးဢမ်ႇဢီးလူၶႃႈၼၼ်ႉ တႃၽဵပ်ႈယႅပ်ႈ ၽဵပ်ႈယႅပ်ႈပုၼ်ႉၼႃႇ။ ပေႃးဢမ်ႇၵူဝ်ၵဵပ်းႁႃႉၼႆ ဢၼ်ၼၼ်ႉ မႂ်းမေႃမႄးလႃႇ ဢမ်ႇလူဝ်ႇၵိၼ်ဢဝ်ဝႃႈၼႆ။ ပေႃးၵေႃႈ ဢမ်ႇဢီးလူၵႆႇၵေႃႈ ၶႃႈဝႃႈ ႁေး ဢဝ်ၵႂႃႇပွႆႇၶိုၼ်းၼႂ်းလဝ်ႈပႅတ်ႈယဝ်ႉဝႃႈ။ ဝၢႆးမႃးၼႆႉ ပေႃးတေႁဵတ်းၼိူဝ်ႉၵႆႇၼႆ မၼ်းၽတ်းလၢတ်ႈၶႃႈၼေႃႈ။ မၼ်းတေႁဵတ်း ပေႃးႁဝ်းၼွၼ်းလပ်းဢဝ်ၶႃႈၼေႃႈ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆၶႃႈၼေႃႈ။ တင်ႈတႄႇၶႃႈဝႃႈ ႁင်းပေႃႈၶႃႈပွၵ်ႈၼၼ်ႉၼႆၵေႃႈ မၼ်းႁဵတ်းၼိူဝ်ႉၵႆႇၼႆ ပၼ်ႁႃၶႃႈၼႆႉ မႂ်းယႂ်ႇမေႃမႄးၼႆႉ မႂ်းၼႆႉမေႃမႄးၼမ်ၼႃႇၼႆႉ မၼ်းၵႂႃႇပွႆႇၵႆႇၼႂ်းလဝ်ႈၶိုၼ်းၼႆဝႃႈ။ ႁဝ်းမႃးၸဵၼ်းၸႃးတူၺ်းၼႆ ၵႆႇၼႆႉၵေႃႈ မၼ်းၵူဝ်ၸဵပ်း မၼ်းၵူဝ်တၢႆၶႃႈၼေႃႈ။ မိူၼ်ၸိူင်ႉၼင်ႇမူၸိူင်ႉၼႆၶႃႈၼေႃႈ မူၸိူင်ႉၼႆ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းႁၼ်ပိူၼ်ႈတႅင်းမူၼႆႉ ဢေႈ ၼႆ ႁွင်ႉလိပ်းႁွင်ႉတၢႆၶႃႈၼေႃႈ။ ပိူၼ်ႈတႅင်းၶဝ်တီႈၶၢင်ႈမၼ်းၼႆႉၶႃႈၼေႃႈ တီႈႁိမ်းၵိင်ႇႁႄႈမၼ်းၼႆႉ ဢလူဝ်ႇ ၵွၼ်ႇမၼ်းတေတၢႆၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ။ မူၼႆႉၵေႃႈ ႁွင်ႉလိပ်းႁွင်ႉဝႃႈၶႃႈၼေႃႈ။ မၼ်းၵူဝ်တၢႆၶႃႈ။ မိူၼ်ၸိူင်ႉၼင်ႇဝူဝ်းၶဝ် ၵႆႇၶဝ် မူၶဝ် မႃၶဝ် မိူဝ်ႈၵူႈပွၵ်ႈ သိုၵ်းမႃးၶျႃႉၼႂ်းဝၢၼ်ႈႁဝ်းၶႃႈၼေႃႈ သိုၵ်းတႆးၵူႈပွၵ်ႈၼႆႉ မိူဝ်ႈပၢၼ်ၸဝ်ႈၶုၼ်သႃႇ ႁႅမ်မႃ ဢလူဝ်ႇ မႃၼႆႉ ပေႃးၶႂ်ႈမူၺ်ႉၶႃႈၼႃႇ။ ႁဵတ်းၵိၼ်ၼိူဝ်ႉမႃၶႃႈၼေႃႈ။ မႃၼႆႉၵေႃႈ လႅၼ်ႈပၢႆႈဢႃႈ ၶဝ်ၵေႃႈၵူဝ်တၢႆမိူၼ်ၵၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၼႆ ဢၼ်ၶႄႇမႁႃႇယၢၼ်ႇၼႆႉ ၶဝ်ဢီးလူသတ်းၼႆၶႃႈဝႃႈ ၶဝ်ဢမ်ႇၵိၼ်ၼိူဝ်ႉၵိၼ်ပႃၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈမႄႈၵွၼ်းဢိမ်းၼႆႉ တၢင်းမိူင်းထႆးၼႆႉ ၸဝ်ႈမႄႈၵွၼ်းဢိမ်းၼႆႉၵေႃႈ ၼမ်ၼႃႇၶႃႈၼေႃႈ။ သႃႇသၼႃႇၸဝ်ႈမႄႈၵွၼ်းဢိမ်းၼႆႉ မိူဝ်ႈလဵဝ်ၼႆႉၵေႃႈ ၶဝ်ႈမိူဝ်းၵႂႃႇတၢင်းမိူင်းႁဝ်းပႃးၶႃႈၼေႃႈ။ မိူဝ်ႈၵူႈပွၵ်ႈတၢင်းမိူင်းႁဝ်းၼႆႉ မီးၶႃႈၼေႃႈ ၸဝ်ႈမႄႈၵွၼ်းဢိမ်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈႁၼ်ၼႂ်း ၸဝ်ႈဢလွင်းၶုၼ်ႁွင်ၶဝ် ဢၢႆႈလၢပ်ႇလႅင်ႉၶဝ်ၼႆႉၶႃႈၼေႃႈ တေမီးပႃးၸဝ်ႈမႄႈၵွၼ်းဢိမ်းၶဝ်ၸိူဝ်းၼႆႉ။ ၵူၺ်းၵႃႈ ဢၼ်တီႈဢၼ်တႄႉတႄႉ ဢၼ်တီႈပိူၼ်ႈမိူဝ်းၽိူၺ်ၽႄႈသႃႇသၼႃႇၼႆႉ မၼ်းပႆႇမီး။ မိူဝ်ႈလဵဝ်တႄႉၵေႃႈ မီးမႃးယဝ်ႉၶႃႈၼေႃႈ။ ယဝ်ႉၵေႃႈ ဢမ်ႇလီႁႃႉၼႆ လီၶႃႈၼေႃႈ။ ၶႃႈဝႃႈမၼ်းၵေႃႈလီ တေဢမ်ႇလႆႈၶႃႈသတ်း ဢမ်ႇလႆႈတတ်းၸီးဝိတ်း တေဢမ်ႇလႆႈၵေႃႇဝူတ်ႈဝဵၼ်းၵၢမ်ႇၼၼ်ႉၶႃႈၼႃႇ။ ဢၼ်ၼႆႉ ၶႄႇမိူင်းထႆႇဝၢၼ်ႇၼႆႉ ၵမ်ႈၼမ်ၼမ် ပိူၼ်ႈတေၵိၼ်ၸေး ၵိၼ်ဢသၢၵ်ႈလွတ်ႈၶႃႈၼေႃႈ။ ၵူၺ်းၵႃႈ ဢၼ်ၶႄႇလူင်ၼႆႉတႄႉ မူႁဝ်း ၵႆႇႁဝ်းၼႆႉ လႆႈၶႂ်ႈႁေႃႈတူဝ်ၶဝ်ၶႃႈၼေႃႈ။ ပေႃးဝႃႈ ပီမႂ်ႇၶႄႇမႃးၼႆ ၶဝ်တေႁဵတ်းၼိူဝ်ႉမူၼႆႉၶႃႈၼေႃႈ ယၢင်ႈဝႆႉတၢင်းၼႃႈႁိူၼ်းႁဝ်း ပဵၼ်သဝ်း ပဵၼ်သဝ်းၶႃႈၼေႃႈ။ တူတ်ႇဝွၵ်ႇတႅၵ်ႇ ပိုင်ႈပိုင်ႈပၢင်ႈပၢင်ႈဢႃႈ သဵင်ၶႃႈၼေႃႈ။ ဢၼ်ၼၼ်ႉ ပီမႂ်ႇၶႄႇၶႃႈၼေႃႈ။ ၶႄႇလူင်လႄႈ ၶႄႇၽိူၵ်ႇ မၼ်းၵေႃႈမိူၼ်ၵၼ်ၶႃႈၼေႃႈ။ ၶႄႇလူင် ၶႄႇလႅင်ၼႆႉ လႆႈၵိၼ်ၵူႈမဵဝ်းၶႃႈ။ ၶႄႇၽိူၵ်ႇၼႆႉ လႆႈၶဝ်ႈၵမ်ႈၼမ်ၼမ် လႆႈၵိၼ်ဢသၢၵ်ႈလွတ်ႈ ၶဝ်ၵေႃႈၼပ်ႉယမ်သႃႇသၼႃႇမႁႃႇယၢၼ်ႇ သႃႇသၼႃႇၸဝ်ႈမႄႈၵွၼ်းဢိမ်းၶႃႈၼေႃႈ။ ယဝ်ႉၵေႃႈ ၶဝ်ၸဝ်ႈၼပ်ႉယမ်ၽြႃးပဵၼ်ၸဝ်ႈဢရိမိတေႇယၶႃႈၼေႃႈ။ ဢၼ်တီႈၽြႃးပီးပီးၼၼ်ႉၶႃႈၼႃႇ ပီးပီးႁေယုမ်ႉၶူဝ်ၼၼ်ႉၼႃႇ ၶဝ်ဝႃႈ ၽြႃးပဵၼ်ၸဝ်ႈဢရိမိတေႇယ လူင်းမႃးၵိူတ်ႇတီႈၼႂ်းမိူင်းၶႄႇ ၸၢတ်ႈၼိုင်ႈၼႆၶႃႈဝႃႈ မႃးပဵၼ်မုၼ်ၸဝ်ႈၶႃႈၼေႃႈ မႃးပဵၼ်မုၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉၶႃႈၼေႃႈ ပီးပီး ပဵၼ်ၸိူင်ႉၼၼ်ၼႆ ပဵၼ်ၸၢတ်ႈၼိုင်ႈၶွင်ၽြႃးပဵၼ်ၸဝ်ႈဢရိမိတေႇယၼႆၶႃႈဝႃႈ။ ယွၼ်ႉပိူဝ်ႈသင်လႄႈ ပီးလႃႇပုမ်ယႂ်ႇလႃႇၼႆ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈဢရိမိတေႇယၼႆႉ မီးၼမ်ႉၸႂ်ၵႂၢင်ႈၵႆၶႃႈၼေႃႈ ၼမ်ႉၸႂ်ယႂ်ႇၵႂၢင်ႈၼႆၶႃႈဝႃႈၼႃႇ။ ဢရိယၼႆႉ ပွင်ႇဝႃႈ ၽူႈဢၼ်ပဵၼ်ၽူႈၸိုၼ်ႈသႂ်ၶႃႈၼေႃႈ ဢရိယပုၵ်ႉၵူဝ်ႇၶႃႈၼေႃႈ။ ယဝ်ႉ မဵတ်ႉတေႇယၼႆၵေႃႈ သမ်ႉမီးၸႂ်မဵတ်ႉတႃႇသုင်ၼႆၶႃႈၼေႃႈ မီးၸႂ်မဵတ်ႉတႃႇ ၽြႃးပဵၼ်ၸဝ်ႈဢရိမိတေႇယၼႆႉ ပွင်ႇဝႃႈ မီးၸႂ်မဵတ်ႉတႃႇယႂ်ႇသုင် ယဝ်ႉၵေႃႈ ဢမ်ႇၵိၼ်ၼိူဝ်ႉၵိၼ်ပႃၼႆၶႃႈ ဢမ်ႇၶႃႈသတ်းတတ်းၸီးဝိတ်ႉၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၶႄႇၵမ်ႈၽွင်ႈၵေႃႈ လီဢႅတ်ႉၵျႃႉၵေႃႈမီးၶႃႈၼေႃႈ ၶႄႇၵမ်ႈၽွင်ႈၵေႃႈ မိူၵ်ႈဢႅတ်ႉၵျႃႉၵေႃႈမီးၶႃႈၼေႃႈ။ ဢၼ်တီႈမႃးႁဵတ်းပဵၼ်ၸိၼ်းသီထဝ်း ၶႄႇလပ်းသိင်ႇၸိူဝ်းၼႆႉ တႄႉမႃးလွၵ်ႇလႅၼ်ဢဝ်ငိုၼ်းပိူၼ်ႈ ၼိူဝ်ဢွၼ်ႇလၢႆးၸိူဝ်းၼႆႉ ရပူပ်ႉၵၢၼ်ငိုၼ်းပိူၼ်ႈ ပေႃးလူမ်ႉပေႃးလူႉၵႂႃႇ ထၼႃးၶၢၼ်းပိူၼ်ႈ ပေႃးလႆႈမႆႈႁူမႆႈၸႂ်ယွၼ်ႉၶဝ်ၼၼ်ႉၶႃႈၼေႃႈ။ ၼၼ်ႉၵေႃႈပဵၼ်ၶႄႇလပ်းသိင်ႇၶႃႈၼေႃႈ။ ဝၼ်း ၵေႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇ ပေႃးဝႃႈႁဝ်းၶႃႈမီးၶၢဝ်းယၢမ်းၶႃႈၼေႃႈ ၵွႆႈမႃးႁူပ်ႉထူပ်းပီႈၼွင်ႉၶဝ် ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆးထႅင်ႈၶႃႈၼေႃႈ။ ႁၵ်ႉပီႈၼွင်ႉႁဝ်းၶဝ် ၵူႈၵေႃႉၵူႈၸဝ်ႈ ၼႂ်းပတ်းပိုၼ်ႉၸိုင်ႈမိူင်း ၸဵမ်ၼႂ်းမိူင်းတႆးႁဝ်းလႄႈ ၼွၵ်ႈမိူင်း တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈၼေႃႈ။ ႁႂ်ႈၵူႈၸဝ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁႂ်ႈၼွၼ်းလပ်းၽၼ်လီၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။